ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သၢင်ၽီၵူၼ်းထွမ်ႇထမ်းဢွၼ်တၢင်းသုတ်း ႁေႃးဝႆႉမိူဝ်ႈဝၼ်းထီႉ 26 လိူၼ်မၢတ်ႉၶျ် ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယၢၼ်းၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း ၼႆႉၸၢင်ႈပဵၼ်ထိၼမိတ်ႉထ။ ဢၼ်ၼႆႉ ပေႃးၶဵင်ႈပူၼ်ႉၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၵမ်းၶႂ်ႈႁွင်ႉၶႂ်ႈႁႆႈဢွၵ်ႇမႃး။ သင်ဝႃႈ သဵၼ်ႈတၢင်းသၢႆၵၢင်ၼႃႇ ပွင်ႇဝႃႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်းၼႆႉ ဢၼ်ၼႆႉမၼ်းၵပ်းၵၢႆႇလူၺ်ႈၵၢၼ် ဢၼ်ႁဝ်းမေႃဝႆႉဝၢင်းတူဝ်ဝၢင်းၸႂ် ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ မၢင်ပွၵ်ႈဝႃႈ ယွၼ်ႇယၢၼ်းပူၼ်ႉၼႆႉ ႁႂ်ႈဢဝ်သမႃႇထိၼမ်ၼႃႇ၊ ပေႃးၶဵင်ႈပူၼ်ႉၼႆႉ ႁႂ်ႈဢဝ်သတိၼမ်ၼႃႇ။ ၵႃႈၼႆႉ ပေႃးႁဝ်းၶဵင်ႈဢမ်ႇယၢၼ်းၼႆႉ ႁဝ်းဢဝ်ၺၢၼ်ႇပိၺ်ႇၺႃႇၼမ်ၼႃႇ၊ မၼ်းၵေႃႈသမ်ႉမႃးၶဝ်ႈၸွမ်းတီႈ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်သဵၼ်ႈတၢင်း မၸ်ႉၸျိမပတိပတႃႇ တီႈဢၼ်မုၼ်ၶမ်း ၽြႃးပဵၼ်ၸဝ်ႈ လႆႈႁေႃးတြႃး ၼႂ်းထမ်ႇမၸၵ်ႉၼၼ်ႉ ႁေႃးပၼ် ပၼ်ႇၸဝၵ်ႉၵီႇ ႁႃႈၸဝ်ႈၶဝ်ၼၼ်ႉ လႄႈ ၽီၶဝ်သၢင်ၶဝ်ၼႆႉၵေႃႈ လႆႈမႃးထွမ်ႇၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးဢၼ်လႂ်ဢွၼ်တၢင်းၼႆႉ ႁေႃးထမ်ႇမသဵတ်ႈၸႃႇ။ ၸင်ႇဝႃႈ ၼႂ်းထမ်ႇမသဵတ်ႈၸႃႇၼၼ်ႉ ႁေႃးၵပ်းၵၢႆႇလူၺ်ႈလွင်ႈ ဢရိယသဵတ်ႈၸႃႇသီႇ ဢၼ်မၢၼ်ႇမႅၼ်ႈယူႇသီႇပိူင်ၼၼ်ႉ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ ဢၵျွင်းသုၶလႄႈ ဢၵျူဝ်းသုၶ။ ၼႂ်းတင်းမူတ်းတင်းသဵင်ႈ ၼႂ်းထမ်းတင်းမူတ်းတင်းသဵင်ႈၼႆႉၼႆၵေႃႈ မၼ်းၶိုၼ်းမႃးယဝ်ႉတီႈသဵတ်ႈၸႃႇတြႃး ဢၼ်သီႇပိူင်ၼႆႉ။ ၸင်ႇဝႃႈ ၵပ်းၵၢႆႇလွင်ႈဢၼ် တီႈဢၼ်ႁဝ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ဢဝ်တင်ႈတႄႇၵိူတ်ႇယဝ်ႉထဝ်ႈ တင်ႈတႄႇထဝ်ႈယဝ်ႉပဵၼ် တင်ႈတႄႇပဵၼ်ယဝ်ႉတၢႆ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ႁူႉဝႃႈလီ မီးလွင်ႈတၢင်းၽၢတ်ႇယၢၼ်ၵၼ် ၸိူင်ႉၼႆ။ ဢၼ်တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ ၼႆႉၵေႃႈပဵၼ်တုၵ်ႉၶ။ ဢၼ်ႁဝ်းတေဢမ်ႇမၵ်ႉဢမ်ႇၸိူၵ်ႈၼၼ်ႉၼႆ ႁႂ်ႈလႆႈယူႇၸမ်တိၵ်းတိၵ်းၼႆၵေႃႈ ပဵၼ်တုၵ်ႉၶ။ ၼႆႉၽြႃးပဵၼ်ၸဝ်ႈ ဝႃႈလွင်ႈတုၵ်ႉၶ။ မၼ်းဢမ်ႇၸႂ်ႈဝႃႈ ၵေႃႉလႂ်ၵေႃႉၼိုင်ႈ ၵူၼ်းႁဝ်းၼႂ်းလေႃးၵၼႆႉ ၵိူတ်ႇမႃးၵေႃႈ ႁူႉဝႃႈပဵၼ်ၼႆ ၵူႈၵေႃႉ ၸင်ႇဝႃႈမၼ်းပဵၼ်သဵတ်ႈၸႃႇ ၽႂ်ဢမ်ႇၸၢင်ႈပၵ်းပႅတ်ႈလႆႈ။ ၵူၼ်းၵေႃႈဢမ်ႇၸၢင်ႈပၵ်းပႅတ်ႈလႆႈ၊ ၽီၵေႃႈဢမ်ႇၸၢင်ႈပၵ်းပႅတ်ႈလႆႈ၊ သၢင်ၵေႃႈဢမ်ႇၸၢင်ႈပၵ်းပႅတ်ႈလႆႈ။ ဢၼ်တူဝ် ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈ ၼႂ်း 31 ၶူင်းၼႆႉ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ဝၼ်းႁေႃးတြႃးၽြႃးပဵၼ်ၸဝ်ႈၼႆႉ ယၢမ်းမိူဝ်ႈလိူၼ် 8 မူၼ်းၼႆႉၼႃႇ ပေႃးၽၢႆႇတႆး ပေႃးဝႃႈၽၢႆႇမိူင်းၼႆႉ လိူၼ် 9 မူၼ်းၼႆႉၼႃႇ ပိူၼ်ႈႁွင်ႉဝႃႈ ဝၼ်းၶဝ်ႈဝႃႇ။ ၵွပ်ႈၼၼ်လႄႈ ႁႂ်ႈႁဝ်းပေႃးႁူႉဢၼ်ပွင်ႇၸႅင်ႈလႅင်းၸႂ်ၼႆႉ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ယိူင်းဢၢၼ်းထိုင် ၽီသၢင်သတ်းၵူၼ်း ႁႂ်ႈပေႃးပွင်ႇၸႅင်ႈလႅင်းၸႂ်ဝႃႈ ဢၼ်ႁဝ်းလႆႈၵိူတ်ႇၶိုၼ်ႈမႃးၼႂ်းလေႃးၵ 31 ၶူင်းၼႆႉ ဢၼ်မၼ်းၸႅင်ႈၸႅင်ႈလႅင်းလႅင်းလီလီၼႆႉ ၶဝ်ႈၸႂ်ပွင်ႇၸႂ်လီလီၼၼ်ႉ မၼ်းပဵၼ်မိူင်းၶူင်းၵၢင်ၼႆႉ မၼ်းတဵမ်တဵမ်ထူၼ်ႈထူၼ်ႈ ၵူႈၸိူဝ်ႉၵူႈလွင်ႈ ဢၼ်ဝႃႈတုၵ်ႉၶသဵတ်ႈၸႃႇၼၼ်ႉ။ ၵွပ်ႈပိူဝ်ႈဝႃႈ ၵိူတ်ႇၶိုၼ်ႈမႃးၼႆႉၵေႃႈ ပဵၼ်တုၵ်ႉၶ၊ ထဝ်ႈမႃးယဝ်ႉၼႆႉၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်ၼႆႉ ယုမ်ႇလီၼႆႉၵေႃႈ ပဵၼ်တုၵ်ႉၶ၊ ၸမ်တေတၢႆမႃးၼႆႉၵေႃႈ ပဵၼ်တုၵ်ႉၶ။ မီးလွင်ႈတၢင်းထူပ်းၺႃးၵၼ်ၼႆႉၵေႃႈ သမ်ႉတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်ၼႆႉၵေႃႈ ပဵၼ်တုၵ်ႉၶ။ ဢၼ်ဢမ်ႇၶႂ်ႈထူပ်း ဢၼ်ဢမ်ႇၶႂ်ႈၺႃး ဢၼ်ႁဝ်းဢမ်ႇၸိူၵ်ႈၼၼ်ႉၼႆႉ ယူႇၸမ်ႁဝ်းတိၵ်းတိၵ်းၼႆႉၵေႃႈ ပဵၼ်တုၵ်ႉၶ။ ၸင်ႇဝႃႈ ၽြႃးပဵၼ်ၸဝ်ႈႁေႃးဝႃႈ ဢၼ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ပဵၼ်ၵွင်တုၵ်ႉၶလူင်ၼႆႉ။ ဢၼ်ၼႆႉ ၵူၼ်းၼႆႉ မၼ်းထွမ်ႇၸႅင်ႈလႅင်းလႆႈလီလီ လွင်ႈတၢင်းတုၵ်ႉၶၼႆႉ။ ၵူၺ်းၵႃႈ ပေႃးဢဝ်လွင်ႈၽီလႄႈသင်ဝႃႈၼၼ်ၼႆႉ ၽီၶဝ်ၼႆႉ ပေႃးမၼ်းၵိူတ်ႇယဝ်ႉၵေႃႈ မၼ်းယႂ်ႇၼၼ်ႉလႄႈၼႃႇ။ မၼ်းမိူၼ်ၵူၼ်းႁဝ်းၼႆႉ ယူႇၼႂ်းတွင်ႉ ႁုမ်တွင်ႉဝႆႉ 9 လိူၼ် 10 လိူၼ် ၸႂ်ႈ။ ထိုင်တီႈယႂ်ႇမႃးယဝ်ႉ ဢႃႇယုမွၵ်ႈ 16 18 ၼႆႉ ၸိူင်ႉၼႆ တိုၵ်ႉၼုမ်ႇဝႆႉသေႇသေႇၼႃႇ။ ထဝ်ႈဢၼ်ဝႃႈ မိူၼ်ၼင်ႇၵူၼ်းမိူင်းၶူင်းၵၢင်ႁဝ်းၼႆႉ ဢမ်ႇမီး။ တႃမူဝ်းဝႃႈ ၶဵဝ်ႈဝၢင်ႈဝႃႈ ၼိူဝ်ႉၼင်ႁဵဝ်ႇဝႃႈ ဢူဝ်ႁွၵ်ႇဝႃႈ ၶီႈမုၵ်ႈၶီႈတႃဝႃႈ ၸိူဝ်းၼႆႉ ဢမ်ႇမီးၼႃႇ ၽီၼႆႉ။ ထဝ်ႈၵေႃႈထဝ်ႈတၢမ်ဢသၢၵ်ႈၶဝ်ၵူၺ်း၊ မၼ်းပျႃးၼႄလွင်ႈတၢင်း တီႈဢၼ်ထဝ်ႈမိူၼ်ၼင်ႇမိူင်းၶူင်းၵၢင်ႁဝ်း။ ထဝ်ႈၸွမ်းဢသၢၵ်ႈ ၶၢင်ႈၶၢင်ႈမၼ်းပျႃး ပိုတ်ႇၼႄ လွင်ႈတၢင်းတၢႆၼၼ်ႉ လွင်ႈတၢင်းၸဵပ်းတၢင်းမႆႈၼၼ်ႉၼႆႉၵေႃႈ ဢမ်ႇမီး ၽီၵေႃႈ ၽီသၢင်ဢမ်ႇမီး။ ၵူၺ်းၵႃႈ ပေႃးၸမ်တေတၢႆမႃးၼၼ်ႉၼႆႉ ငဝ်းၶိူဝ်းၶဝ်ၼၼ်ႉၼႃႇ မၼ်းၵွႆႈၵွႆႈဝႆးလူင်း ဝႆးလူင်းဝႃႈ။ ၶိူဝ်းၼႆႉၵေႃႈ ဢွၵ်ႇမႃးၸွမ်းၶလႄႇၶဝ် ဢွၵ်ႇမႃးၸွမ်းတူဝ်ၶဝ်ၼႆႉ ၶဝ်ႁူႉဝႃႈ ၶဝ်တေတၢႆ။ လွင်ႈတၢင်း သင်ဝႃႈၶဝ်ဢမ်ႇႁူႉလႆႈမူတ်းမူတ်းသဵင်ႈသဵင်ႈယူႇသေတႃႉၼႆၵေႃႈ လွင်ႈတၢင်းဢၼ်ႁဵတ်းႁႂ်ႈၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆၼႆၼႆႉ ၵူၼ်းၼႆႉႁူႉလႆႈလီလီၼႃႇ။ ၵူၺ်းၵႃႈၽီၶဝ်ၼႆႉ မၼ်းတေႁူႉမိူဝ်ႈတၢႆၼႆႉ ပဵၼ်တုၵ်ႉၶၼႆၵေႃႈ ႁဝ်းဝႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၶႂ်ႈတၢႆၼႃႇ ၽီၼႆႉ ၶႂ်ႈယူႇပဵၼ်ထႃႇဝရၼႃႇ။ တေႃႇတႄႉၶဝ်ႁူႉမွၵ်ႈၵၼ်ၼၼ်ႉၵေႃႈ ႁဝ်းဝႃႈ ၵိူတ်ႇၵေႃႈဢမ်ႇတုၵ်ႉၶလူး ထဝ်ႈၵေႃႈဢမ်ႇတုၵ်ႉၶလူး တၢင်းၸဵပ်းတၢင်းမႆႈၵေႃႈဢမ်ႇမီးလူး။ ၸင်ႇဝႃႈ ၽီၶဝ်ၼႆႉ ၸိုဝ်ႈၵေႃႈတေပွင်ႇဢၼ်လွင်ႈတၢင်းတၢႆၼၼ်ႉ။ ၵူၺ်းၵႃႈ ၵူၼ်းၼႆႉႁူႉဝႃႈ မၼ်းပွင်ႇလႆႈလီလီဢႃႈ။ လွင်ႈတၢင်းၵိူတ်ႇပဵၼ်တုၵ်ႉၶ လွင်ႈတၢင်းထဝ်ႈပဵၼ်တုၵ်ႉၶ လွင်ႈတၢင်းပဵၼ်ပဵၼ်တုၵ်ႉၶ လွင်ႈတၢင်းတၢႆပဵၼ်တုၵ်ႉၶ။ ဢၼ်ၼႆႉ ၵူၼ်းႁဝ်းၼႆႉ ႁူႉလႆႈလီလီ။ ဢၼ်ၼႆႉ မၼ်းပဵၼ်ၽွၼ်းဢၵျူဝ်းၵူၺ်းၼႃႇၼႆႉ၊ မၼ်းဢမ်ႇၸႂ်ႈပဵၼ်ႁဵတ်ႇ ပဵၼ်ငဝ်ႈဢၵျွင်းမၼ်းတႄႉတႄႉၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ လုၵ်ႉတီႈလႂ်မႃးၼႆႉ၊ လုၵ်ႉတီႈၵိလေႇသႃႇ 10 တူဝ်ၼႆႉ၊ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ပေႃးဢဝ်ၵႅပ်ႈၵႅပ်ႈၼႆၵေႃႈ လွင်ႈဢဝိၸ်ႉၸႃႇၼႆႉ တၼ်ႇႁႃႇ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵႃႇမတၼ်ႇႁႃႇၼႆႉၵေႃႈ ဢဝ်တင်ႈတႄႇ ဢပႄႇသီႇၽုမ်ႇမိ ၼႆႉႁွင်ႉၵႃႇမတၼ်ႇႁႃႇ။ မိူင်းၶူင်းၵၢင်ၼိုင်ႈ ႁွင်ႉၵႃႇမတၼ်ႇႁႃႇ၊ မိူင်းၽီႁူၵ်းၶူင်းၼႆႉ ႁွင်ႉဝႃႈၵႃႇမတၼ်ႇႁႃႇ။ ၼႂ်းၵႃႇမတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ၶႂ်ႈမီး လွင်ႈတၢင်းႁဵတ်း ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်လွင်ႈလီၼႆသင် ၼႆႉၵေႃႈပဵၼ်ၵႃႇမတၼ်ႇႁႃႇၼႃႇၵေႃႈ။ လွင်ႈယၢၵ်ႇၶႂ်ႈ ၶႂ်ႈပဵၼ် ဢၼ်ႁဵတ်းလွင်ႈတၢင်းမိူၵ်ႈၼၼ်ႉၼႆသင် ၼႆႉၵေႃႈပဵၼ်တၼ်ႇႁႃႇ ဢွၼ်ႁူဝ်ထူဝ်းၼႃႈၼၼ်ႉၵေႃႈ။ လွင်ႈတၢင်းတုၸရိူၵ်ႈ 10 ပိူင်ၼၼ်ႉ ၼႆႉၵေႃႈပဵၼ်ၵႃႇမတၼ်ႇႁႃႇ။ ၼႂ်းတုၸရိူၵ်ႈ 10 ပိူင် 10 ပႃးၼၼ်ႉ ၼႆႉႁွင်ႉဝႃႈ ၶိုၼ်ႈယူႇၼႂ်းၵႃႇမတၼ်ႇႁႃႇ မိူင်းဢပႄႇသီႇၽုမ်ႇမိ ႁွင်ႉဝႃႈ တုၵ်ႉၵတိပုင်ႇသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်းၼႆႉၼႃႇ။ ၼႂ်းၵႃႇမတၼ်ႇႁႃႇၼႆႉ မီးယူႇ 11 ၶူင်း ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း ၸင်ႇဝႃႈ ၼႂ်းတၼ်ႇႁႃႇ ဢမ်ႇၸႂ်ႈဝႃႈ လွင်ႈတၢင်းႁဵတ်းမိူၵ်ႈႁဵတ်းဢမ်ႇလီၵူၺ်းၼႆႉ ပဵၼ်ၵႃႇမတၼ်ႇႁႃႇ ဢမ်ႇၸႂ်ႈ။ လွင်ႈတၢင်းႁဵတ်းတႃႇၼ သီႇလယူႇၼႆႉၵေႃႈ မုင်ႈမွင်းသူးတွင်း ႁႂ်ႈပဵၼ်ၵူၼ်းလီၽီမျၢတ်ႈယူႇၼႆႉၵေႃႈ ပဵၼ်တၼ်ႇႁႃႇၼၼ်ႉၵေႃႈ ပဵၼ်ၵႃႇမတၼ်ႇႁႃႇ ၼႆႉ ဢၼ်ၼႆႉမၼ်းၵေႃႈ ပႃးၸွမ်းမူတ်းမူတ်းသဵင်ႈသဵင်ႈဢႃႈ။ ၵေႃႈလႆႈ ရူႇပတၼ်ႇႁႃႇၼႆႉ ပေႃးရူႇပၼႆႉ မၼ်းၶိုၼ်ႈၵႂႃႇပဵၼ်သၢမ်ဢႃႈဝႃႈ ၼႂ်းပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၵႂႃႇ ၶိုၼ်ႈၵႂႃႇတီႈ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၸိူဝ်းၼႆႉ ၼႂ်းမိူင်းသၢင်ယူႇ ၼႂ်းမိူင်းသၢင် ပုထုဇၼ်ႇယူႇ 11 ၶူင်းၼႃႇ။ ၵေႃႈၼႂ်းမိူင်းသၢင် တီႈပဵၼ်ဢရိယႃႇယူႇႁႃႈၶူင်းၼႃႇ၊ ၼႂ်းမိူင်းသၢင် ရူႇပ ဢရူႇပ မီးယူႇ 16 ၶူင်းၼႃႇ။ ၼႆႉဝႃႈ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၸိူဝ်းၼႆႉ ပေႃးၶိုၼ်ႈၸိုဝ်ႈဝႃႈပဵၼ်တၼ်ႇႁႃႇၼႆႉ မၼ်းၵေႃႈယင်းမီးၵႂၢမ်းၶႂ်ႈယၢၵ်ႇၶႂ်ႈလႆႈပဵၼ်၊ ၵူၺ်းၵႃႈ ၵႂၢမ်းယၢၵ်ႇလႆႈၶႂ်ႈပဵၼ်ၼႆႉ တေဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၶႂ်ႈႁဵတ်းလွင်ႈမိူၵ်ႈလွင်ႈဢမ်ႇလီ ဢၼ်ၼႆႉမၼ်းပဵၼ်ၵႂၢမ်းယၢၵ်ႇလႆႈၶႂ်ႈပဵၼ် ဢၵုသူဝ်ႇ။ ယွၼ်ႉပိူဝ်ႈဝႃႈၶႂ်ႈႁဵတ်းလွင်ႈတၢင်းလီ ႁႂ်ႈပဵၼ်ၵူၼ်းလီၽီမျၢတ်ႈလႄႈ ၼႆႉမၼ်းပဵၼ်ၵႃႇမတၼ်ႇႁႃႇၼႂ်းၵုသူဝ်ႇ။ လွင်ႈတၢင်းၶႂ်ႈလီလိူဝ်သေၼႆႉ ဢရူႇပၼၼ်ႉၼႃႇ၊ ရူႇပ ဢရူႇပၼၼ်ႉ မၼ်းၶႂ်ႈပဵၼ်ဢုပဵၵ်ႉၶႃႇ ဝၢင်းဝႆႉပႅပ်ႈၼိုင်ႈၵမ်းၼိုင်ႈ မီးဢႃႈ တႃႇတေၶႂ်ႈႁဵတ်းၶႂ်ႈသၢင်ႈ ရူႇပ ဝႃႈၵႃႇမတၼ်ႇႁႃႇ ၶႂ်ႈမီးဢႃႈ လွင်ႈၸႂ်ၽူႈယိင်းၽူႈၸၢႆးၼႆႉ ၶႂ်ႈယူႇဢႃႈ ၶႂ်ႈယူႇႁင်းၵူၺ်း ဢၼ်ပိူၼ်ႈပဵၼ်ယသေႇ ပဵၼ်ပူႇယသေႇ ဢၼ်ႁဵတ်းသမထၼႆႉ ၵႆႉၵႆႉဢဝ်သိၼ်ပႅတ်ႇယူႇသေႇသေႇ ၼၼ်ႉၵေႃႈပဵၼ်ၸဝ်ႈသၢင်ႇရႁၢၼ်းၼႆႉ မီးၸႂ်ၶႂ်ႈႁူမ်ႈသွင်ၸိူင်ႉၼႆၼႆႉ မီးၸႂ်ၶႂ်ႈလႆႈလုၵ်ႈလႆႈမေးၸိူင်ႉၼႆၼႃႇ။ ဢၼ်ၼၼ်ႉမၼ်းပဵၼ်သင်လႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵႃႇမတၼ်ႇႁႃႇၼႆႉ မၼ်းတိုၼ်းမီးၽူဝ်မီးမေးသဵင်ႈသဵင်ႈ မီးၽူႈယိင်းၽူႈၸၢႆးသဵင်ႈသဵင်ႈ ႁွင်ႉဝႃႈ ရူႇ ၵႃႇမတၼ်ႇႁႃႇ။ ရူႇပတၼ်ႇႁႃႇလႄႈ ဢရူႇပတၼ်ႇႁႃႇၼႆႉ မီးဢႃႈ ၽူႈယိင်းၽူႈၸၢႆး။ ဢၼ်ၼႆႉၵေႃႈ ပိူဝ်ႈၼႆႉပဵၼ်ႁဵတ်ႇႁၢၵ်ႈၶဝ်ဢၵျွင်း။ ပေႃးဝႃႈၸိူင်ႉၼၼ်မႃးယဝ်ႉၼႆၵေႃႈ ၽီၶဝ်သၢင်ၶဝ်ၼႆႉ ပွင်ႇဢဝ်ၼႃႇ ၵမ်းၼႆႉ ၶဝ်ဝႃႈ ၼႂ်းထမ်ႇမသဵတ်ႈၸႃႇၼၼ်ႉ ဢၼ်ၼႆႉပဵၼ်ႁဵတ်ႇႁၢၵ်ႈၶဝ်ဢၵျွင်း။ ပွင်ႇဝႃႈ ႁဵတ်းလွင်ႈတၢင်းလီၼႆၵေႃႈ ႁဵတ်းလွင်ႈတၢင်းတႃႇၼ သီႇလၼႆၵေႃႈ ၵွပ်ႈပိူဝ်ႈဝႃႈ ယုမ်ႇယမ်ဝႃႈ တေၶိုၼ်းၵိူတ်ႇပဵၼ်ၵူၼ်း မၢၵ်ႈမီးလီပဵၼ်၊ ယုမ်ႇယမ်ဝႃႈ တေပဵၼ်ၽီ ပဵၼ်သၢင်လႄႈ ၸင်ႇတေႁဵတ်း။ ၵွပ်ႈပိူဝ်ႈဢၼ်ၼႆႉ ပဵၼ်ႁဵတ်ႇႁၢၵ်ႈဢဝ်ဢၵျွင်းမၼ်းလႄႈ ႁဵတ်းႁႂ်ႈဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ပၼ်ႇတူင်ႇယူႇၼႂ်းၵႃႇမ ရူႇပ ဢရူႇပ ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၼႂ်းၸၼ်ႉဢပႄႇသီႇၽုမ်ႇမိလႄႈသင်၊ မိူင်းၶူင်းၵၢင်လႄႈသင်၊ မိူင်းၽီလႄႈသင်၊ မိူင်းသၢင် ရူႇပ ဢရူႇပၼၼ်ႉလႄႈသင် ႁဵတ်းႁႂ်ႈပၼ်ႇတူင်ႇၶိုၼ်ႈၵႂႃႇ မူတ်းမူတ်းသဵင်ႈသဵင်ႈ။ ၵွပ်ႈပိူဝ်ႈယင်းတိုၵ်ႉမီး လွင်ႈတၢင်းတၼ်ႇႁႃႇလႄႈ လွင်ႈတၢင်းဢဝိၸ်ႉၸႃႇ ဢွၼ်ႁူဝ်တိၵ်းတိၵ်းလႄႈ ယွၼ်ႉပိူဝ်ႈၼၼ်ၼႃႇ ၸင်ႇတေလႆႈမႃးၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ။ ဢၼ်ပိူၼ်ႈႁေႃးထမ်ႇမသဵတ်ႈၸႃႇ မၼ်းမီးယူႇၼႃႇ။ ဝႃႈၵပ်းၵၢႆႇလူၺ်ႈလွင်ႈ တႃႇဝတိင်ႇသႃႇၼႆႉ တုသိတႃႇ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမႃႇၼရတိ ပရိၼိမိတသဝတိ မၼ်းတေမီးယူႇလူး ထမ်းထမ်ႇမၸၵ်ႉၼၼ်ႉ။ ဢၼ်ၼႆႉ ဝႃႈၵပ်းၵၢႆႇလူၺ်ႈ ၽြႃးပဵၼ်ၸဝ်ႈႁေႃး ၵပ်းၵၢႆႇလူၺ်ႈလွင်ႈဢၵျွင်းဢၵျူဝ်း ယိူင်းဢၢၼ်းထိုင်ၽီသၢင်ပၢႆးၼမ်။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ၼႆ ဢၼ်တီႈဝႃႈမႃးတင်းသဵင်ႈၼႆႉ ၵွပ်ႈပိူဝ်ႈမီးဢၵျွင်းလႄႈ ၸင်ႇလႆႈမီးဢၵျူဝ်း၊ ၵွပ်ႈပိူဝ်ႈမီးႁဵတ်ႇလႄႈ ၸင်ႇလႆႈမီးၽူၼ်၊ ၽူၼ်ၼႆႉ မၼ်းလုၵ်ႉတီႈလႂ်မႃး၊ ၵွပ်ႈပိူဝ်ႈမီးဢၵျွင်းတုၵ်ႉၶလႄႈ ၸင်ႇလႆႈမီးဢၵျူဝ်းတုၵ်ႉၶ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၽူၼ်ဢၵျူဝ်းသုၶ ဢဝ်မႃးၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်တၼ်ႇႁႃႇတူၵ်းမူတ်း သုတ်းသဵင်ႈၵဵင်ႈႁၢႆၵႂႃႇ တီႈဢဝိၸ်ႉၸႃႇသုတ်း တၼ်ႇႁႃႇသုတ်းၼၼ်ႉ မီးၼႆ ပဵၼ်တီႈလႂ်လႃႇ။ ပဵၼ်ၽူၼ်ဢၵျူဝ်းသုၶ၊ ၽူၼ်ဢၵျူဝ်းသုၶၼၼ်ႉ ပဵၼ်သင်ၼႆ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ မီးလွၼ်ႉမီးၵႅၼ်ႇ ပဵၼ်ဢမတထၢတ်ႈ ယူႇၼိူဝ်ၼႂ်း 31 ၶူင်းၼႆႉ ပၼ်ႇယူႇၼႂ်း 31 ၶူင်းၼႆႉ မၼ်းပူၼ်ႉၵႂႃႇလိူဝ်သေ 31 ၶူင်းၼႆႉ ဢၼ်ၼၼ်ႉၼႃႇ ပဵၼ်တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢၼ်ၼႆႉ ဝႃႈၵပ်းၵၢႆႇလူၺ်ႈလွင်ႈ ၽူၼ်ဢၵျူဝ်းသုၶ သမ်ႉတေလႆႈႁဵတ်းႁိုဝ်လႃႇၼႆ တႃႇတေလႆႈမႃးၼၼ်ႉၼႆ တေလႆႈႁဵတ်း ႁဵတ်းႁဵတ်ႇႁၢင်ႈဢဝ်ဢၵျွင်းသုၶ။ ႁဵတ်ႇႁၢင်ႈဢဝ်ဢၵျွင်းသုၶၼၼ်ႉ ႁွင်ႉဝႃႈ ဢရိယမၵ်ႉၵပႅတ်ႇပိူင်၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ တၢင်းလၢတ်ႈမၢၼ်ႇမႅၼ်ႈ ၵၢၼ်ႁဵတ်းမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ တၢင်းၶတ်းၸႂ်မၢၼ်ႇမႅၼ်ႈ သတိမၢၼ်ႇမႅၼ်ႈ သမႃႇထိမၢၼ်ႇမႅၼ်ႈ ၼႆႉ တေလႆႈယၢင်ႈၸွမ်း ပိင်ႇၺႃႇ သီႇလ သမႃႇထိ။ ပိင်ႇၺႃႇ သီႇလ သမႃႇထိ မၼ်းပဵၼ်သင်လႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ မိူၼ်ၼင်ႇ ၽီသၢင်သတ်းၵူၼ်းၶဝ်ၼၼ်ႉ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ႁဵတ်းယူႇႁူႉ ႁူႉယူႇၼႂ်းႁဵတ်း ထွမ်ႇယူႇသမ်ႉႁူႉ ဢၼ်တီႈလႆႈထွမ်ႇယဝ်ႉၵႃႈၼႆႉ ပဵၼ်သုတမယၺၢၼ်ႇ သမ်ႉလႆႈႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇၼႂ်းတူဝ်ၽၢႆႇၸႂ်မၼ်း ဢမ်ႇဝႃႈပဵၼ်ၽီပဵၼ်သၢင်ၶဝ် ၵူၼ်းၶဝ် တူဝ်ၸဝ်ႈၵဝ်ႇႁဵတ်းသင်လႄႈ သမ်ႉမၼ်းဝူၼ်ႉလွင်ႈသင်ၼၼ်ႉ ႁိုင်ပေႃးမၢၼ်ႇမႅၼ်ႈ ၸိုဝ်ႈၸႂ်ႈၵႂႃႇၼႆႉ ၼႆႉ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈထမ်ႇမၸၵ်ႉ ၼႆႉ ဢၼ်ၼႆႉႁဝ်းဝႃႈ ၽီၶဝ်သမ်ႉပွင်ႇၵႂႃႇၸိူင်ႉႁိုဝ် ၵူၼ်းၼႆႉသမ်ႉပွင်ႇၵႂႃႇၸိူင်ႉႁိုဝ်ၼႆႉ ၽီၼႆႉမၼ်းပွင်ႇၸိူင်ႉႁိုဝ်လႃႇ။ ဢေႃႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၽီပဵၼ်သၢင် ဢသၢၵ်ႈႁဝ်းၼႆႉ တေမူတ်းတေသုတ်းတေသဵင်ႈလူးၼႆ။ ပေႃးသဵင်ႈယဝ်ႉၼႆ တႃႇမၼ်းတေၶိုၼ်ႈၼႆႉ ဢမ်ႇမီးလူး လိူဝ်သေတူၵ်းၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈႁေႃးၼႆႉ ၽီပၢၵ်ႇၵေႃႉႁဵင်ၵေႃႉတၢႆၼႆႉ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်း သမ်ႉမီးၼိုင်ႈၵေႃႉ။ လိူဝ်သေၼၼ်ႉ သမ်ႉပွၵ်ႈဢပႄႇသီႇၽုမ်ႇၼႆႉသဵင်ႈသဵင်ႈ ဢမ်ႇဝႃႈပဵၼ်ၽီပဵၼ်သၢင် ပေႉလီၵူဝ်ၼႆၼႆႉ ၶဝ်ၵေႃႈတေပွင်ႇမႃးၸိူင်ႉၼၼ်ၵႃႈႁဝ်းဢႃႈ။ ပေႃးၶဝ်ပွင်ႇမႃးၸိူင်ႉၼၼ်ၵေႃႈ ၶဝ်လီတင်ႈၸႂ်ထွမ်ႇလီလီၼႃႇ။ ဢေႃႈ ပဵၼ်တႄႉလူး တုၵ်ႉၶ ဝႃႈၼၼ် ၵိူတ်ႇၵေႃႈတုၵ်ႉၶ တၢႆၵေႃႈတုၵ်ႉၶ။ ၵိူတ်ႇတႄႉ ၶဝ်တေဢမ်ႇတၼ်းတုၵ်ႉၶၵႃႈႁဝ်းဝႃႈ ပေႃးၵိူတ်ႇယဝ်ႉ ၵႂႃႇယႂ်ႇယဝ်ႉၼႃႇ။ ဢၼ်တၢႆၼၼ်ႉၼႃႇ တုၵ်ႉၶ၊ ဢၼ်တေလႆႈၽၢတ်ႇယၢၼ်ၼၼ်ႉၼႃႇ တုၵ်ႉၶ။ မီးသွင်ပိူင်ၼႆဝႃႈ ဢၼ်ႁူႉဝႃႈမၼ်းပဵၼ်တုၵ်ႉၶၼၼ်ႉ။ ၵေႃႈလႆႈ ပေႃးတၢႆယဝ်ႉၼႆ သမ်ႉတေၵႂႃႇၵိူတ်ႇထႅင်ႈၼၼ်ႉၼႃႇ။ ဢၼ်ၵိူတ်ႇမိူဝ်ႈလဵဝ်တႄႉ ၶဝ်ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ။ ဢၼ်တေတၢႆပဵၼ်သၢင်ပဵၼ်ၽီလႄႈ သမ်ႉတေၵႂႃႇၵိူတ်ႇပဵၼ်သင်ၼႆ ဢမ်ႇႁူႉ ဢၼ်ဝႃႈၼၼ်ႉ ၼႆႉတုၵ်ႉၶ။ ၵွပ်ႈပိူဝ်ႈၵုသူဝ်ႇသဵင်ႈယဝ်ႉလႄႈ ႁူႉဝႃႈတေပွၵ်ႈၶိုၼ်းႁိူၼ်းၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၵူဝ်တုၵ်ႉၶ ၵူဝ်မႃးၼႃႇ လွင်ႈတၢင်းတုၵ်ႉၶ တီႈမၼ်းပဵၼ်တႄႉၼႆႉ ၵႃႈၸူဝ်ႈတေလႆႈမႃးႁွတ်ႈထိုင်မိူင်းၽီမိူင်းသၢင်ၼႆႉၵေႃႈ ဢမ်ႇတေႃႇတေႃႇငၢႆႈငၢႆႈ။ မီးလွင်ႈတၢင်းႁႄၵူဝ်မႃးၼႃႇ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈတၼ်ႇႁႃႇဢွၼ်ႁူဝ် ဢဝိၸ်ႉၸႃႇဢွၼ်ႁူဝ် ဢမ်ႇႁူႉထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉၼႆ ႁဵတ်းၵုသူဝ်ႇၵေႃႈ မၼ်းပဵၼ်ၵုသူဝ်ႇၵဝ်ႇၼႃႇ။ ႁဵတ်းယူႇ ဢမ်ႇႁူႉ ဢမ်ႇႁူႉသမ်ႉ ႁဵတ်းယူႇတိၵ်းတိၵ်းၼၼ်ႉၼႃႇ။ မၼ်းဢမ်ႇၸႂ်ႈပဵၼ်ၵုသူဝ်ႇ ဢၼ်တေႁဵတ်းယူႇၽွင်းယၢမ်းလဵဝ်ၼႆႉ။ ႁဵတ်းပုၼ်ႈတႃႇတႃႇတေ ၶိုဝ်းဢသဝၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇ။ ႁဵတ်းပုၼ်ႈတႃႇတႃႇတေၸုၼ်ႉလႆႈ တင်းမူတ်းတင်းသဵင်ႈၼႆႉ သင်ဝႃႈဢမ်ႇမီးၽြႃးပဵၼ်ၸဝ်ႈမႃးႁေႃးၼႆၵေႃႈ ၶဝ်ၵေႃႈဢမ်ႇပွင်ႇ။ ထိုင်တီႈၶုၼ်ၶမ်းၽြႃးပဵၼ်ၸဝ်ႈမႃးႁေႃးယဝ်ႉဝႃႈ ဢၼ်တီႈဢၼ်ႁဝ်းႁဵတ်းယူႇသင်သေၵေႃႈယဝ်ႉယဝ်ႉ ၵၢၼ်တီႈမၼ်းပဵၼ်ယူႇၼႆႉ ၵွပ်ႈပိူဝ်ႈသၼ်ႇတႃႉ ၵွပ်ႈပိူဝ်ႈတၼ်ႇႁႃႇ ဢွၼ်ႁူဝ်ထူၼ်ႈၼႃႈ ၶႂ်ႈပဵၼ်ၽီပဵၼ်သၢင်လႄႈ ပေႃးဝႃႈဢမ်ႇမီးလွင်ႈတၢင်းတၼ်ႇႁႃႇ ၶႂ်ႈပဵၼ်ၽီပဵၼ်သၢင်ယဝ်ႉၼႆ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ လွင်ႈတၢင်းပဵၼ်ၽီပဵၼ်သၢင်လႄႈသင် လွင်ႈတၢင်းတႃႇတေၵိူတ်ႇထဝ်ႈပဵၼ်တၢႆၼၼ်ႉလႄႈသင် ဢမ်ႇပူၼ်ႉလႆႈ ၼႂ်းမိူဝ်ႈလဵဝ်ၼႆႉၼႆၵေႃႈ တီႈၵေႇသုတ်းမၼ်းၵေႃႈ သင်ႇၶႃႇရၼႆႉ မၼ်းယၢဝ်းၼၢၼ်းၼၼ်ႉၼႆႉ မၼ်းတေပွတ်းၵႂႃႇၼႆၵေႃႈ ဢၼ်ၼႆႉမၼ်းပဵၼ်လွင်ႈတၢင်း ဢၼ်မီးလွင်ႈတၢင်းသၼ်ႇတႃႇ ၽီၵေႃႈတုၵ်ႉၶ သၢင်ၵေႃႈတုၵ်ႉၶ ၵူၼ်းၵေႃႈတုၵ်ႉၶ။ ၼင်ႇႁိုဝ်လႄႈ တုၵ်ႉၶၼၼ်ႉ တေသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ လူဝ်ႇဢဝ်တၼ်ႇႁႃႇ ဢၼ်တီႈမၼ်းမီးၵႂၢမ်းယၢၵ်ႇၶႂ်ႈပဵၼ်ဢွၵ်ႇ။ ဢေႃႈ တီႈတႄႉၼႆႉ ၶဝ်ၵေႃႈဝူၼ်ႉၵႂႃႇၸွမ်း ဢိူဝ်ႈ ၽီသၢင်ၶဝ်ၶႅၼ်းလႅပ်ႈၼႃႇ။ ၽြႃးပဵၼ်ၸဝ်ႈႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ တုၵ်ႉၶလႄႈ ဢၵျွင်းတုၵ်ႉၶၼႃႇ မၼ်းပဵၼ်တႄႉလူး၊ ၽီၵေႃႈပဵၼ်တႄႉလူး၊ သၢင်ၵေႃႈပဵၼ်တႄႉလူး။ ၵေႃႉလႂ်ၵေႃႉၼၼ်ႉ ပဵၼ်ၽီပဵၼ်သၢင်ၵေႃႈ မၢင်ၵေႃႉၶဝ်ႁူႉၸၢတ်ႈၶဝ်ၼႃႇ၊ ႁဵတ်းသင်လႄႈ ၶဝ်မႃးပဵၼ်သၢင်၊ ႁဵတ်းသင်ၶဝ်သမ်ႉမႃးပဵၼ်ၽီ၊ ဢၵျွင်းဝၼ်းလင်ၶဝ်လႆႈႁဵတ်းသင်ဝႆႉ၊ ထိုင်တီႈတၢႆၵႂႃႇယဝ်ႉၼႆ သမ်ႉတေၵႂႃႇပဵၼ်သင်ၼႆ ၶဝ်ႁူႉလႆႈလီဝႃႈ။ မၼ်းမီးသၢင်တူဝ်ၼိုင်ႈၼၼ်ႉ ပေႃးဝႃႈမၼ်းတၢႆယဝ်ႉၼႆ မၼ်းတေႁူႉဝႃႈ တၢင်းၼႃႈမၼ်း မၼ်းဢမ်ႇၸႂ်ႈၵိုင်ႉၵၢင်ႉၵႂႃႇတၢႆပဵၼ်တၢင်ႇမဵဝ်းတိူဝ်ႉ၊ မၼ်းၵေႃႈတေတၢႆပဵၼ်ၵူၼ်း၊ တၢႆပဵၼ်ၵူၼ်းယဝ်ႉ သမ်ႉၵႂႃႇတၢႆပဵၼ်သတ်းတိရိတ်ႉသၢၼ်ႇၼႆသင်။ ပေႃးဝႃႈထၢင်ႇၸၢတ်ႈၼၼ်ႉမႃးၼႆ မၼ်းသမ်ႉတေပဵၼ်ၼွၼ်ဝႃႈ။ ပဵၼ်သၢင်လူင်ၼႆႉ သမ်ႉတေၵႂႃႇတၢႆပဵၼ်ၼွၼ်ယူႇၼႂ်းလုမ်ၶီၼၼ်ႉ။ မၼ်းတေလီသင်ႇဝႆႉၵေႃႈ မၼ်းဝႃႈ တူဝ်ၵေႃႉၵဝ်ၵႂႃႇပဵၼ်ၼွၼ်မႃးၼႆႉ မိူဝ်ႈၵႂႃႇဢဝ်တၢႆလႆႈၵမ်းလဵဝ်ဢႃႈ။ ၶွင်မၼ်းဢဝ်မၢၵ်ႇတႃသၢင်တူၺ်းၼႃႇ။ သၢင်ၶဝ်ၼႆႉ ၽီၶဝ်ယင်းမဵၼ် ၵူၼ်းၵေႃႈၶႅၼ်းမဵၼ်ဢႃႈ။ ၶဝ်ဢမ်ႇမီးၽူႈယိင်းၽူႈၸၢႆးၼႃႇ။ ၶႅၼ်းပွင်ႇၸႅင်ႈလႅင်းၸႂ်လီၵႃႈ သၢင်ၶဝ်ၽီၶဝ်ၼၼ်ႉ ၵွပ်ႈပိူဝ်ႈၶဝ်မီးပိုၼ်ႉထၢၼ် ႁဵတ်းသမထဝႆႉယဝ်ႉၼႃႇ။ ပေႃးၽြႃးပဵၼ်ၸဝ်ႈၵႂႃႇႁေႃးၼႄ လွင်ႈတၢင်းဢရိယသဵတ်ႈၸႃႇသီႇယဝ်ႉၼႆၵေႃႈ ၶဝ်ၵေႃႈၶႅၼ်းပွင်ႇၸႅင်ႈလႅင်းၸႂ်လီ။ ၸင်ႇဝႃႈ ၶဝ်တေလီတင်ႈၸႂ်ထွမ်ႇလီ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈပူၼ်ႉ ပေႃးဢႃႇသဝၶႂ်ႈမူတ်းသုတ်းသဵင်ႈၵဵင်ႈႁၢႆၵႂႃႇ ၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆၼၼ်ႉၼႆႉ တေလႆႈဢဝ်ႁဵတ်ႇႁၢၵ်ႈဢဝ်ဢၵျွင်းတုၵ်ႉၶ ၵေႃႈႁွင်ႉဝႃႈ ဢတ်ႉတတူဝ်ၼၼ်ႉ။ ဢတ်ႉတဢွၼ်ႁူဝ် ဢတ်ႉတမႃႇၼဢွၼ်ႁူဝ် ၼႃႇ ၼႂ်းတုမ်ၵိလေႇသႃႇလူင် တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈႁဵတ်ႇႁၢၵ်ႈဢဝ်ဢၵျွင်းတၼ်ႇႁႃႇလႄႈ ဢဝိၸ်ႉၸႃႇၼႆႉ ၵွပ်ႈပိူဝ်ႈမီးဢတ်ႉတတိတ်ႉထိ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပလႄႈ မၼ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉလႄႈ ၽီၵေႃႈႁၼ်ၽိတ်း ဝူၼ်ႉၽိတ်း သၢင်ၵေႃႈႁၼ်ၽိတ်းဝူၼ်ႉၽိတ်းဝႆႉ ၼင်ႇႁိုဝ်လႄႈ တေႁၼ်မၢၼ်ႇမႅၼ်ႈဝူၼ်ႉမၢၼ်ႇမႅၼ်ႈၼၼ်ႉ သင်ဝႃႈၶႂ်ႈပူၼ်ႉ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၼႂ်း 26 ၶူင်းၼႆႉ ပေႃးဝႃႈၶႂ်ႈပူၼ်ႉၼႆၸိုင် တေလႆႈယၢင်ႈၸွမ်းသဵၼ်ႈတၢင်းပိင်ႇၺႃႇ သီႇလ သမႃႇထိ။ ၶွင်ဝႃႈ ၽီၶဝ်တႄႉၼႆႉ ၶဝ်ၵေႃႈတေမီးသိၼ်ယူႇ ၵူၺ်းၵႃႈ သမႃႇထိၼႆႉ ၶဝ်တေဢမ်ႇမီး။ ဢၼ်ၶဝ်ဢမ်ႇမီးသမႃႇထိၵေႃႈ ၶဝ်ၵေႃႈမီးမႃး။ ပေႃးလႆႈထွမ်ႇယႃႈၽြႃးပဵၼ်ၸဝ်ႈမႃး တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ ပေႃးထိုင်လိူၼ်လပ်းလိူၼ်မူၼ်းမႃးလႄႈသင် ၶဝ်ၵေႃႈၵႂႃႇယူႇဝႆႉလႄႈ ၵႂႃႇသူၼ်ထၼႃးထမ်းၵၼ်။ မၢင်ၵေႃႉၵေႃႈ မႃးၼင်ႈႁဵတ်းတြႃးၵၼ်ယူႇၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈသင်လႃႇ ပေႃးလိူဝ်သေၼၼ်ႉၵႂႃႇၼႆ ၵွပ်ႈပိူဝ်ႈဝႃႈ မၼ်းပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇလႄႈ ၶုၼ်ၽီၼိုင်ႈၸဝ်ႈ ၼၢင်းၽီယူႇ 40-50 ၼၼ်ႉၼႃႇ ၵုမ်ႇၵႂႃႇပျေႃႇၸွမ်းၼၢင်းၽီၶဝ်ၼႃႇ မၼ်းၼႃႇဝႃႈ ၶႂ်ႈႁဵတ်းယဝ်ႉၼႃႇ တြႃးတႄႉ ၵူၼ်းၼၢင်းပေႃးပျေႃႇၵေႃႈ မၼ်းပဵၼ်ၼင်ႇၵဝ်ႇဝႃႈ ၶဝ်ၵေႃႈမီးၶိင်ႇၶႃႈၶၢဝ်းယၢမ်းဢႃႈ။ မိူဝ်ႈၼၼ်ႉတႄႉၵေႃႈ ပေႃးဢမ်ႇပႆႇလႆႈထွမ်ႇတြႃးၽြႃးပဵၼ်ၸဝ်ႈတႄႉၼႆၵေႃႈ ယူႇၽႂ်ယူႇမၼ်းၵႂႃႇ ၸိူင်ႉၼၼ်ၵႃႈ။ ၶုၼ်ၽီၵေႃႈ ပဵၼ်ၶုၼ်ၽီၵႂႃႇ မီးၼၢင်းၽီဝႅတ်ႉလွမ်ႉဝႆႉ ၵုမ်ႇၵႂႃႇပျေႃႇၸွမ်းၼၢင်းၽီၶဝ်ၼၼ်ႉၼႃႇ။ ၼၢင်းၽီၼၼ်ႉၵေႃႈ ၵုမ်ႇၵႂႃႇပျေႃႇၸွမ်းၶုၼ်ၽီၶဝ်ၼၼ်ႉၼႃႇ။ ၸင်ႇဝႃႈ သိၼ်ၼႆႉ ဢမ်ႇပေႃးၶႂ်ႈမီးၼၼ်ႉၼႃႇ။ သင်ဝႃႈ ၵႂႃႇဢႅဝ်ႇလႄႇ သမ်ႉၵႂႃႇႁၼ်ၼၢင်းၽီ ဢၼ်လဝ်ႈလိူဝ်ၼၢင်းၽီၸဝ်ႈၵဝ်ႇ သမ်ႉမီးၸႂ်တိတ်းၸပ်း ႁွႆႈဢဝ်ၼႆၵေႃႈ ၽိတ်းသိၼ်ဢဝ်လူး။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်း ၵႂႃႇႁေႃးၵပ်းၵၢႆႇလႄႈလွင်ႈ တႃႇတေ ႁႂ်ႈႁဵတ်ႇႁၢၵ်ႈငဝ်ႈၸွမ်းတုၵ်ႉၶ လပ်းသုတ်းသဵင်ႈၵႂႃႇၼၼ်ႉၼႆႉ တေလႆႈဢဝ်ပိင်ႇၺႃႇ သီႇလ သမႃႇထိ။ ၵွပ်ႈပိူဝ်ႈဝႃႈ ၽီၶဝ်ၼႆႉ ၶဝ်တေမီး ပေႃးတေဝႃႈတႄႉ တေဝႃႈမီးပိင်ႇၺႃႇၵေႃႈ ဢမ်ႇမီးလူး၊ တေဝႃႈမီးသိၼ်ၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ သိၼ်ၵေႃႈ မၼ်းၸိုၼ်ႈပွတ်ႇၶၢဝ်ၸႂ်သႂ်လီ။ တေလႆႈဝႃႈမီးသမႃႇထိႁႃႉၼႆၵေႃႈ သမ်ႉဢမ်ႇယၢမ်ႈႁဵတ်းလူး။ ၵွပ်ႈပိူဝ်ႈၼၼ်လႄႈ ၶဝ်ၸင်ႇလႆႈၶတ်းၸႂ်လႄႈ တင်ႈၸႂ်ဢဝ်ၺၢၼ်ႇပိင်ႇၺႃႇ ၶႂၢၵ်ႈၵႂႃႇတီႈဢၼ်ဝုၼ်ၶမ်းၽြႃးပဵၼ်ၸဝ်ႈႁေႃးၼၼ်ႉ။ ယဝ်ႉၵေႃႈ လွင်ႈတၢင်း ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ မၢင်ပွၵ်ႈမၢင်ၽဝ်ႇၵေႃႈ ယင်းၵႆႉၼၼ်ဢွၵ်ႇၼင်ႇၵဝ်ႇဢႃႈ။ ၽီၼႆႉၵေႃႈ ပေႃးမွၵ်ႈ 14-15 ဝၼ်းၼႆႉ ၶဝ်မီးပၢင်ၵုမ်ၵၼ်သေႇသေႇဢႃႈ။ ယူႇၼႂ်းထမ်ႈၶွင်ၽီၶဝ်ၼၼ်ႉ ၽီ တူၼ်ႈမႆႉတူၼ်ႈတွၵ်ႇ ပိူၼ်ႈႁွင်ႉ ရုၵ်ႉၶတေႇဝတႃႇ ၽီတူၼ်ႈမႆႉၼႆႉသင် ၽီ ၼႃႇတီႇ ၽုမ်ႇမတေႇဝတႃႇ ၸိူဝ်းၼႆႉ ပေႃးထိုင် 14-15 ဝၼ်းၼၼ်ႉ ၶဝ်တေလႆႈၵမ် တေလႆႈၶႆႈ တေလႆႈမွၵ်ႇၼႄၵၼ်ဝႃႈ ႁိရိ ဢေႃးတပ်ႉပ ႁိရိ ဢေႃးတပ်ႉပ တႃႇတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီ လွင်ႈတၢင်းသိၼ်ၽိတ်းသိၼ်ၽိတ်းထမ်းၼႆႉ မေႃၵူဝ်မေႃဢၢႆဝႃႈ။ ၸွင်ႇလိုမ်းဝႃႈ တြႃးဢၼ်ႁဝ်းလႆႈၵႆႉဝႃႈၵႆႉလၢတ်ႈၵၼ်သေႇသေႇၼႆႉ ၸွင်ႇမီးႁိရိ ဢေႃးတပ်ႉပဝႃႈ ၸွင်ႇမီးလွင်ႈတၢင်းၵူဝ်တၢင်းဢၢႆဝႃႈ တႃႇတေႁဵတ်းလွင်ႈတၢင်းဢမ်ႇလီၼၼ်ႉ ယႃႇပေႁဵတ်းၼႃႈ လွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼႆႉ။ ၸူဝ်ႈလဵၵ်ႉမိုဝ်းၵေႃႈ ယႃႇပေဝူၼ်ႉ ယႃႇပေႁဵတ်း၊ လွင်ႈဝူၼ်ႉၵေႃႈ ယႃႇပေဝူၼ်ႉ၊ လွင်ႈလၢတ်ႈၵေႃႈ ယႃႇပေလၢတ်ႈ၊ လွင်ႈႁဵတ်းၵေႃႈ ယႃႇပေႁဵတ်း ၼၼ်ႉၼႃႇ။ ၵႆႉပၼ်သတိၵၼ်ယူႇသေႇသေႇ ဝႃႈၼၼ်။ သမ်ႉမေႃလိုမ်းၼင်ႇၵဝ်ႇဢႃႈ၊ ပေႃးဢမ်ႇပၼ်သတိၵေႃႈ ၽီၵေႃႈ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁေႃးယဝ်ႉ သင်ဝႃႈ သူၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၶႂ်ႈပဵၼ်သၼ်ႇတိသုၶ ၶႂ်ႈႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ တီႈဢမ်ႇလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆ တင်းၼၼ်ႉၼႆႉ ယၢင်ႈၸွမ်းပိင်ႇၺႃႇ သီႇလ သမႃႇထိလႄႈၼႆႉ။ ၵမ်းၼႆႉ ပေႃးပဵၼ်ၽီၵေႃႈ ၽီဢၼ်တေမီးၺၢၼ်ႇၼေႃႈ ၵမ်းၼႆႉ ပေႃးပဵၼ်ၽီၵေႃႈ ၽီတီႈဢၼ်မီးသီႇလ ၵမ်းၼႆႉ ပေႃးပဵၼ်ၽီၵေႃႈ ၽီတီႈဢၼ်မီးသမႃႇထိယဝ်ႉ။ သမ်ႉၶိုၼ်းတေလႆႈထတ်းတူၺ်း လွင်ႈတၢင်းဝူၼ်ႉတၢင်းႁဵတ်းၸဝ်ႈၵဝ်ႇ။ ပေႃးဝႃႈမၼ်းမီးမႃးယဝ်ႉၼႆ ၽီၶဝ်ၼႆႉ မၼ်းတတ်းဝႆး ပေႃးမၼ်းထူၼ်ႈယဝ်ႉၼႆၵေႃႈ မၼ်းၵေႃႈဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၵေႃႈ တတ်းပႅတ်ႈဝိၸိၵိတ်ႉသႃႇ ဢဝ်သတ်ႉထႃႇယုမ်ႇယမ် ၼိူဝ်ၵႂၢမ်းသင်ႇသွၼ် ပုတ်ႉထၽြႃးပဵၼ်ၸဝ်ႈ ယဝ်ႉၵေႃႈ ဢတ်ႉတတိတ်ႉထိတူၵ်းၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇ ဢဝ်ၵေႃႈ ပဵၼ်ၽီသတ်ႉထႃႇဢရိယႃႇၵေႃႈ သဵင်ႈသဵင်ႈဢဝ် ၵွပ်ႈပိူဝ်ႈသင်ၼႃႇ ၽီၶဝ်ၼႆႉ မၼ်းမီးၸဵပ်း မီးတုၵ်ႉၶၼႃႇ ယူႇလႆႈဢဝ်သတ်ႉထႃႇၼမ်းၼႃႈ ၽီၼၼ်ႉ ဢဝ်ဝိၸိၵိတ်ႉသႃႇ ၶိုၼ်ႈမႃးပဵၼ်သတ်ႉထႃႇဢရိယႃႇ တတ်းပႅတ်ႈဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယဝ်ႉ ဢတ်ႉတၼႆႉ တူၵ်းတၢင်းလင်ဢႃႈ။ ႁဝ်းဝႃႈလွင်ႈၽီၼႆႉ ပေႃးဢမ်ႇၸႂ်ႈၼႆ ႁဝ်းတေဢမ်ႇပွင်ႇဝႃႈ ႁဵတ်းသင်မၼ်း ၽီၶဝ်သမ်ႉ ထွမ်ႇတြႃးၽြႃးပဵၼ်ၸဝ်ႈ ထမ်ႇမၸဵတ်ႉၸႃႇ ႁႂ်ႈၶဝ်လႆႈပဵၼ်ဢရိယႃႇၸိူင်ႉႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈမႃးသပ်းလႅင်း ၵပ်းၵၢႆႇဝႆႉ ၽီထွမ်ႇတြႃးၼႆႉပဵၼ်ႁိုဝ် သင်ၶဝ်ထွမ်ႇတြႃးသမ်ႉပဵၼ်ႁိုဝ် ၵူၼ်းဢၼ်ႁဝ်းထွမ်ႇတြႃးသမ်ႉ တေလႆႈႁဵတ်းႁိုဝ် ဢၼ်ဝႃႈၼၼ်ႉ။ ဢၼ်ဝႃႈလွင်ႈၽီၼၼ်ႉၼႆႉၵေႃႈ မိူၼ်ၼၼ်ၼႃႇ ၶဝ်ဢမ်ႇမီးလွင်ႈပိင်ႇၺႃႇ ပေႃးၽြႃးပဵၼ်ၸဝ်ႈႁဝ်းဢမ်ႇႁေႃးၼႆ လွင်ႈသိၼ်သီႇလၼႆႉၵေႃႈ မၼ်းဢမ်ႇလႆႈဝႃႈတဵမ်တဵမ်ၼႃႇ။ ပိူၼ်ႈႁွင်ႉဝႃႈ သိၼ် ၵူၼ်းၼႆႉ ဢမ်ႇပႆႇၶိုတ်းသိၼ်ဝူဝ်းသိၼ်ၵႂၢႆးဝႃႈ ၵူၼ်းႁဝ်းၼႆႉ မၢင်ပွၵ်ႈၵႂႃႇဝတ်ႉၵႂႃႇဝႃး ၵႂႃႇယွၼ်းသိၼ်ႁႃႈ ယွၼ်းသိၼ်ပႅတ်ႇ ပေႃးၵႂႃႇသမ်ႉၵႂႃႇဝဵတ်းပႃ ၵႂႃႇပၢတ်ႇၶေႃးၵႆႇၸိူဝ်းၼႆႉ ၵႂႃႇသင်ႇႁႂ်ႈပိူၼ်ႈ ၸိူဝ်းၼႆႉ ၽိတ်းယဝ်ႉၼႃႇ။ သမ်ႉၵႂႃႇၵိၼ်လဝ်ႈၸိူဝ်းၼႆႉ သမ်ႉၵႂႃႇပႅတ်ႉၵႂႃႇလႅၼ် ႁူဝ်ၵူၼ်းႁဝ်းၼႆႉ ပေႃးၵႂႃႇႁိူၼ်းၵေႃႈ မၼ်းတိုၼ်းမီးဢႃႈ တႃႇမၼ်းတေလွတ်ႈၼႆႉ မၼ်းဢမ်ႇလွတ်ႈလႄႈ။ ယုင်းၼမ်ၼႆႉ ႁဝ်းသမ်ႉၵႂႃႇယႃႇယုင်းႁႂ်ႈမၼ်းတၢႆၼေႃႈ၊ မူတ်ႉၼမ်ၼႆႉ ႁဝ်းၵေႃႈသမ်ႉဢဝ်ယႃႁူတ်းႁႂ်ႈမၼ်းတၢႆၼေႃႈ။ မၼ်းၽိတ်းယဝ်ႉၼႃႇ ႁဝ်းဝႃႈ တီႈတႄႉတႄႉမၼ်း။ ဝူဝ်းၵႂၢႆးၼႆႉ မၼ်းမီးၼေႃႈ၊ ဝူဝ်းၵႂၢႆးၼႆႉ မၼ်းၵိၼ်ၼိူဝ်ႉၵိၼ်ပႃၼႃႇ၊ မၼ်းၵိၼ်ယိူဝ်ႈၵိၼ်ယႃႈၵူၺ်းၼေႃႈ။ ဝူဝ်းၵႂၢႆးၼႆႉ မၼ်းမေႃလၵ်ႉၵူၺ်းၼေႃႈ။ ဝူဝ်းၵႂၢႆးၼႆႉ မၼ်းမေႃယႃႉၵဝ်းၽူဝ်ၵဝ်းမေးၵူၺ်းၼေႃႈ။ ဝူဝ်းၵႂၢႆးဝႃႈၼႆႉ မၼ်းၸၢင်ႈၵႂႃႇပႅတ်ႉၵႂႃႇလႅၼ်ၽႂ်၊ ဝူဝ်းၵႂၢႆးဝႃႈၼႆႉ မၼ်းၸၢင်ႈၵိၼ်လဝ်ႈမဝ်းယႃႈၼေႃႈ။ ၸင်ႇဝႃႈ သိၼ်ၵူၼ်းၼႆႉ ပႆႇၶိုတ်းသိၼ်ဝူဝ်းသိၼ်ၵႂၢႆးဝႃႈ။ ဝေႇလႃႇ သိၼ်ဝူဝ်းသိၼ်ၵႂၢႆးၼႆႉ ပႆႇၶိုတ်းသိၼ်ၽီဝႃႈ။ ႁဵတ်းသင်လႄႈဝႃႈၼၼ်ၼႆ ဝူဝ်းၵႂၢႆးၼႆႉ မၢင်ပွၵ်ႈၵႂႃႇ ပဵၼ်မူႇပဵၼ်ၽုင်ၵေႃႈ ၸၢင်ႈၵႂႃႇယဵပ်ႇမူတ်ႉပူၵ်ႇမူင်ႈမႅင်းတၢႆၼင်ႇၵဝ်ႇဢႃႈ။ ၸၢင်ႈၽိတ်းသိၼ်ပႃႇၼႃႇတိ တင်ႈၸႂ်ႁဵတ်းသေတႃႉၼႆၵေႃႈ ၵႂႃႇယဵပ်ႇတၢႆၼင်ႇၵဝ်ႇဢႃႈ။ ၸင်ႇဝႃႈ သိၼ်ၵူၼ်းၼႆႉ ပႆႇၶိုတ်းသိၼ်ဝူဝ်းသိၼ်ၵႂၢႆးဝႃႈ၊ သိၼ်ဝူဝ်းၵႂၢႆးၼႆႉ ပႆႇၶိုတ်းသိၼ်ၽီဝႃႈ။ ၽီၼႆႉ မၼ်းဢမ်ႇမီးၼႃႇ၊ ၸၢင်ႈၵႂႃႇၵိၼ်ၼိူဝ်ႉၵိၼ်ပႃၼႆလႄႈ ၽီပိူၼ်ႈဢမ်ႇၵိၼ်ၼေႃႈ။ ၼိူဝ်ႉပႃၼၼ်ႉ ဢမ်ႇမီးသႅင်ႇၶဝ်ႈၽၵ်း ဢမ်ႇမီးသႅင်ႇဢႃႇႁၢၼ်ၼၼ်ႉ တေႁိုင်ႁုင်မိုဝ်ႉႁုင်သင်။ ပေႃးၶႂ်ႈယၢပ်ႇမႃးၼႆၵေႃႈ ၽီမၢင်ဢၼ်ၼၼ်ႉ ပေႃးၽုတ်းဢွၵ်ႇမႃးတီႈမိုဝ်းၶဝ်ဢႃႈ ပေႃးၶဝ်ၶႂ်ႈယၢပ်ႇ ၵိၼ်မၢၵ်ႇမႆႉၵူၺ်းၼႃႇ။ မွၵ်ႈမဵၼ်ႉမၢၵ်ႇၼႆႉၵေႃႈ ပေႃးၵိၼ်ၶဝ်ႈၵႂႃႇၵေႃႈ ဢိမ်ႇတင်းဝၼ်းဢႃႈဝႃႈ။ ၼိုင်ႈဝၼ်းၼႆႉ ၶဝ်ၵိၼ်ပၼ် မဵၼ်ႉမၢၵ်ႇၼႃႉၼိုင်ႈဢၼ်ဝႃႈ။ ပေႃးသွၼ်ႇမိူင်းၽီ ၸတုမႁႃႇရႃႇၸိၵၼႆၵေႃႈ မွၵ်ႈမဵၼ်ႉမၢၵ်ႇၼႃႉဝႃႈ။ ပေႃးၵိၼ်ၵႂႃႇဢဝ်ၼႆ ဢိမ်ႇတင်းဝၼ်းဝႃႈ။ တႃႇဝၼ်းၼိုင်ႈၼႆႉ ဢိမ်ႇဝႃႈ တင်းဝၼ်းတင်းၶိုၼ်း။ ဝၼ်းၼိုင်ႈၶိုၼ်းၶဝ် ၼိုင်ႈဝၼ်းၼိုင်ႈၶိုၼ်းၶဝ်ၼႆႉႁိုဝ် ပေႃးတၢၼ်ႇမိူင်းၵူၼ်းႁဝ်းၼႆႉ 50 ပီယဝ်ႉၼႃႇ။ ပေႃးမႃးသွၼ်ႇမိူင်းၵူၼ်းႁဝ်းၼႆႉ ၶဝ်ၵိၼ်ပွင်ၼႆႉ ၶဝ်ဢိမ်ႇၵႂႃႇ 50 ပီဝႃႈ။ ၸင်ႇဝႃႈ ၽီၶဝ်ၼႆႉ ပေႃးဢသၢၵ်ႈ ပေႃးၶဝ်တေတၢႆၼႆႉ ၼိုင်ႈ လိုမ်းၵိၼ်ဢႃႇႁႃႇရဝႃႈ၊ သွင် ဢသၢၵ်ႈသဵင်ႈဝႃႈ၊ သၢမ် ၵုသူဝ်ႇသဵင်ႈဝႃႈ။ ပေႃးပဵၼ်ၼၼ်ၵေႃႈ တၢႆ ၽီၵေႃႈ။ ၵူၺ်းၵႃႈ မၼ်းမီးသိၼ်လိူဝ်သေ ဝူဝ်းၵႂၢႆးသေတႃႉၼႆၵေႃႈ ဢမ်ႇပႆႇၶိုတ်းသိၼ်သၢင်လိူဝ်ဝႃႈ ၽီၼၼ်ႉ။ ၵွပ်ႈပိူဝ်ႈသင်လႃႇ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၽီၼႆႉမၼ်း မိူဝ်ႈၵူႈပွၵ်ႈ ၽီၵိၼ်လဝ်ႈၵေႃႈမီးဢႃႈ။ မိူဝ်ႈဢွၼ်တၢင်း မိူဝ်ႈၶုၼ်မႃႇၶႃႉ ဢမ်ႇပႆႇႁွတ်ႈၵႂႃႇထိုင်တီႈမိူင်းတႃႇဝတိင်ႇသႃႇ မိူင်းၶုၼ်မႃႇၶႃႉ မိူင်းၽီ 32 ၸဝ်ႈၼၼ်ႉ ဢွၼ်တၢင်းၼႆႉ ၶုၼ်ၽီဢွၼ်တၢင်းမီးဝႆႉၼႆႉ ၶဝ်ၵိၼ်လဝ်ႈၵၼ်ဝႃႈ။ ပေႃးဝႃႈၶုၼ်ၽီၶိုၼ်ႈၵႂႃႇယဝ်ႉၼႆၵေႃႈ မိူၼ်ၼင်ႇ ၸူမ်းၼၼ်ႉၼႃႇ ၽီမႂ်ႇမႃးလူး ႁပ်ႉတွၼ်ႈၵၼ် ဢဝ်လဝ်ႈမႃးလဵင်ႉၵၼ်ဝႃႈ။ ပေႃးၶဝ်ၵိၼ်လဝ်ႈၵေႃႈ ၶုၼ်ၽီမႃႇၶႃႉ 32 ၸဝ်ႈၼႆႉ ပိူၼ်ႈၵမ်ဝႆႉယဝ်ႉၼႃႇ တင်ႈတႄႇပဵၼ်မိူင်းၶူင်းၵၢင် ပိူၼ်ႈၵိၼ်လူး လွင်ႈဢၼ်မဝ်းၼၼ်ႉ ၸင်ႇလႆႈယႃႉဝႃႈ ၶဝ်ဝိုတ်ႉတူၵ်းလူင်းဝႃႈၼၼ်။ ယဝ်ႉၵေႃႈ မႃးယူႇဝႆႉတီႈတိၼ်လွႆသဝ်မိူင်းႁဝ်း ဢသုရ ၶုၼ်ၽီဢသုရၼႆႉ ဢသုရၼႆႉ ဢသုရ ပွင်ႇဝႃႈ ၵွပ်ႈပိူဝ်ႈၶဝ်ၵိၼ်လဝ်ႈလႄႈ ၶဝ်ၸင်ႇလႆႈတူၵ်းမႃးၼႆႉ ႁွင်ႉၸိုဝ်ႈတီႈၵႄႈ ၶဝ်ပဵၼ်ၶုၼ်ၽီၼၼ်ႉၵေႃႈ။ တင်ႈတႄႇၼၼ်ႉမႃးၼႆႉ ၶဝ်တိုၼ်းမႃးၵိၼ်ဢဝ် လဝ်ႈၼၼ်ႉ ၸင်ႇလႆႈဝႃႈ ဢသုရႃႇ ဢသုရႃႇၼၼ်ႉ။ ဢၼႆႉ ပွင်ႇဝႃႈ ဢမ်ႇၵိၼ်လဝ်ႈဢႃႉ သုရႃႇၼၼ်ႉ။ ၵွပ်ႈပိူဝ်ႈသုရႃႇၵိၼ်လဝ်ႈၼႆႉ ၶဝ်ၸင်ႇလႆႈတူၵ်းမႃးမိူင်းၽီၼၼ်ႉၼႃႇ၊ ၶဝ်ၵႆႉၽိတ်းၵၼ်သေသေ။ မိူၼ်ၼင်ႇ ၼၢင်းသုၸႃႇရႃႇၼၼ်ႉ မိူဝ်ႈပၢၼ်ၶုၼ်ႁေႃၶမ်း ၶုၼ်သဵတ်ႈၸႃး ဢၼ်မၼ်းတိုၵ်ႉသၢင်ႈပႃႇရမီႇ တႃႇတေလႆႈမႃးပဵၼ်ၶုၼ်ၽီၼၼ်ႉ မၼ်းမီး ၼၢင်းၽီယူႇသၢမ်ၵေႃႉၼေႃႈ။ သုထမ်ႇမႃႇၵေႃႉၼိုင်ႈ၊ ၼၼ်ႇတဝုၼ်ႇၵေႃႉၼိုင်ႈ၊ မီးယူႇသီႇၵေႃႉ ပႃးၼၢင်းသုၸႃႇရႃႇၼႆႉ။ ၼၢင်းသုၸႃႇရႃႇ ၵုမ်ႇၵႃႈႁဵတ်းႁၢင်ႈလီလီဝႃႈ ၵုသူဝ်ႇၵေႃႈ ဢမ်ႇႁဵတ်းၸွမ်းပိူၼ်ႈဝႃႈ။ ထိုင်တီႈတၢႆမႃးယဝ်ႉၼႆႉ ၼၢင်းဢၼ်ၸွမ်းမၼ်းၵႂႃႇၼၼ်ႉ ၼၢင်းသုထမ်ႇမႃႇလႄႈသင်၊ သုၼၼ်ႇတႃႇလႄႈသင်၊ ၼၼ်ႇတဝုၼ်ႇလႄႈသင်ၼႆႉ ၵႂႃႇယူႇၸွမ်းၶုၼ်ၽီ။ ၵူၺ်းၵႃႈ ၼၢင်းသုၸႃႇရႃႇၼႆႉ ထိုင်ၶုၼ်ၽီမုင်ႈမွင်းတူၺ်းမႃးၼႆႉ ပဵၼ်ႁၢင်ႈၵႂႃႇပဵၼ်ၼူၵ်ႉယၢင်းဝႃႈ ၵႂႃႇပႂ်ႉပဵၼ်ပႃဝႃႈ။ ၶွင်မၼ်းႁဵတ်းၸွမ်းၼင်ႇၵုသူဝ်ႇ။ ၵေႃႈလႆႈၶုၼ်ၽီမၼ်းၸင်ႇလႆႈဢီးလူမၼ်းၼႆလႄႈ ၸင်ႇလႆႈလူင်းမႃးလႄႈ မႃးမွၵ်ႇၼႄမၼ်းဝႃႈ ဢွၼ်မၼ်းၵႂႃႇလႄႇမိူင်းၽီဝႃႈ ၼူၵ်ႉယၢင်းၼၼ်ႉ ဢဝ်ၵႂႃႇလႄႇမိူင်းၽီဝႃႈ ၵႂႃႇတူၺ်းၼၼ်ႉၼႃႇ ၵႂႃႇတူၺ်းမိူင်းၽီ ၵႂႃႇတူၺ်းၼၢင်းသုထမ်ႇမႃႇၶဝ် ၼၢင်းၼၼ်ႇတဝုၼ်ႇၶဝ် ၼၢင်း ဢၼ်ၶဝ်မီးသၢမ်ၵေႃႉၼၼ်ႉ ၵႂႃႇတူၺ်းၼႆႉ ပိူၼ်ႈႁၢင်ႈလီၼႃႇလူး ၶဝ်ၶႂ်ႈၶူဝ်သႂ်ႇမၼ်းဝႃႈ ယွၼ်ႉပိူဝ်ႈႁဵတ်းၵုသူဝ်ႇၼႆႉ ၵုမ်ႇၵႂႃႇႁဵတ်းႁၢင်ႈလီတီႈၼၼ်ႈ တူၺ်းႁၢင်ႈလီဢႃႈ ႁၢင်ႈလီဢႃႈၼၼ်ႉ ပဵၼ်ၼူၵ်ႉယၢင်းၼႆႉ မၼ်းဢၢႆၼႃႇဝႃႈ ဢဝ်ၶႃႈပွၵ်ႈမိူဝ်း ဢဝ်ၶႃႈယူႇဢမ်ႇလႆႈမိူင်းၽီၼၼ်ႉၼႆဝႃႈ။ ပေႃးပဵၼ်ၼၼ်ယဝ်ႉ မႂ်းၸင်ႇတေၶႂ်ႈမႃးယူႇၸွမ်းၵဝ်ႁႃႉၼႆဝႃႈ သုၸႃႇရႃႇၼႆဝႃႈ။ ပေႃးပဵၼ်လႆႈၵေႃႈၶႂ်ႈယူႇ ဝႃႈ။ ပေႃးမႂ်းၶႂ်ႈယူႇၼႆ မႂ်းလူဝ်ႇၵမ်သိၼ်ၼေႃႈၼႆဝႃႈ။ တေလႆႈႁဵတ်းႁိုဝ်ၶႃႈၼႆဝႃႈ။ မႂ်းလူဝ်ႇလႆႈယူႇတီႈၼွင် သင်ဝႃႈမၼ်းမီးပႃပဵၼ်ပဵၼ်မႃးၼႆ မႂ်းယႃႇပေၵိၼ်ဝႃႈ။ ၵိၼ်ဢၼ်တၢႆမၼ်းၵူၺ်းဝႃႈ။ ယႃႇပေႁႂ်ႈယူႇၼႂ်းသိၼ်ႁႃႈဝႃႈ။ မၼ်းၵေႃႈႁဵတ်းၸိူင်ႉၼၼ်ဝႃႈ။ မၢင်ၽွင်ႈမၢင်ပွၵ်ႈလႄႈ ၶုၼ်ၽီၼၼ်ႉ ၸၢမ်းၸႂ်မၼ်းၼႃႇ ႁဵတ်းမိူၼ်ၼင်ႇပႃတၢႆလႆမႃး ပေႃးမႃးၶူပ်း ပေႃးမၼ်းႁႃတီႈဢိုၼ် သမ်ႉတဵၼ်ႈဝႃႈ သမ်ႉထူမ်ႇဢွၵ်ႇၼင်ႇၵဝ်ႇဝႃႈ။ ႁဵတ်းၸိူင်ႉၼႆလၢႆပွၵ်ႈၵေႃႈလႄႈ တေႃႇထိုင်မၼ်းပေႃးမီးသိၼ်တႄႉလႄႈ ဢဝ်မၼ်းတၢႆပႅတ်ႈ။ ပေႃးမၼ်းတၢႆၵေႃႈ ၵႂႃႇၵိူတ်ႇ တီႈမိူင်း ဢသုၼ်ၼၼ်ႉၼႃႇ ဢသုရၵၢႆႇၼႃႇ။ ဢသုရၵၢႆႇၼႆႉ ဢပႄႇသီႇၽုမ်ႇမိၼႆႉ ဢမ်ႇၸႂ်ႈ ၶုၼ်ဢသုရႃႇၼၼ်ႉၼႃႇ။ ၵႂႃႇၵိူတ်ႇတီႈၼၼ်ႈၼႃႇ။ ပေႃးၵႂႃႇၵိူတ်ႇတီႈၼၼ်ႈယဝ်ႉ ၶုၼ်သဵတ်ႈၸႃးမႃးတိုၵ်းဢဝ်ၼၼ်ႉၼႃႇ။ ၼၢင်းသုၸႃႇရႃႇၼၼ်ႉ ပေႃးတိုၵ်းလႆႈယဝ်ႉၼႆၵေႃႈ ၶုၼ်သဵတ်ႈၸႃးၵႂႃႇဝႆႉမိူင်းၽီၼၼ်ႉၼႃႇ။ မီးတေႃႇထိုင်မိူဝ်ႈလဵဝ်ဢႃႈ ၼၢင်းသုၸႃႇရႃႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းဝႃႈၼႆ ၵပ်းၵၢႆႇၼႂ်းလွင်ႈမိူင်းၽီၼၼ်ႉ မိူဝ်ႈၵူႈပွၵ်ႈၵေႃႈမီးယူႇဢႃႈ ၵိၼ်လဝ်ႈၵၼ် မိူဝ်ႈလဵဝ်တႄႉဢမ်ႇမီးဢႃႈ။ ၵမ်းၼႆႉ ၸိူင်ႉႁိုဝ်ၼႆ ၶုၼ်ၽီၼိုင်ႈၸဝ်ႈ မီးၼၢင်းၽီယူႇ 50 ဢၼ်ဝႃႈၼၼ်ႉၼႃႇ။ ပေႃးၸႂ်ၵႂႃႇတူၺ်း ႁၢင်ႈလီၼေႃႈ ၼၢင်းၽီၼႆႉ ပဵၼ်ၼၢင်းၽီ ၽႂ်ၵေႃႈဢမ်ႇႁူႉၼႆ ၽိတ်းယဝ်ႉဝႃႈၼၼ်။ ၵႃႇမေႇသုမိတ်ႉသႃႇၸႃႇရႃႇ ဢမ်ႇၸႂ်ႈဝႃႈ လူဝ်ႇၵႂႃႇဢုပ်ႇတိူဝ်ႉၼႆ ၸႂ်ဝူၼ်ႉမႃးလၢႆၵေႃႈ ပေႃးၽိတ်းယဝ်ႉဝႃႈ။ ၸွင်ႇဝႃႈ သိၼ်ၽီဢၼ်ဝႃႈၼၼ်ႉ မၼ်းပႆႇၶိုတ်းသိၼ်သၢင်ဝႃႈ မၢင်ပွၵ်ႈမၢင်ၽဝ်ႇ ယင်းၸၢင်ႈၵႂႃႇၽိတ်းလုၵ်ႈၽိတ်းမေးဝႆႉၼင်ႇၵဝ်ႇဝႃႈ။ ၵမ်းၼႆႉ သိၼ်ၽီၼႆႉ မၼ်းၶိုတ်းသိၼ်သၢင်ဝႃႈ ယွၼ်ႉပိူဝ်ႈသင်လႃႇ သၢင်ၼႆႉ မၼ်းမီးၽူဝ်မီးမေးၼႃႇ ၸွင်ႇဝႃႈမၼ်း ၸၢင်ႈၵႂႃႇၽိတ်းဢႃႈ သိၼ်ၼႃႇ မၼ်းမီးသိၼ်သီႇလၼႃႇ။ ၼင်ႇၽြႃးပဵၼ်ၸဝ်ႈႁေႃး ၵပ်းၵၢႆႇလူၺ်ႈလွင်ႈ ပိင်ႇၺႃႇ သီႇလ သမႃႇထိ။ သၢင်ၶဝ်ၼႆႉ ၶဝ်တေဢမ်ႇပေႃးမီးပိင်ႇၺႃႇ ၶဝ်တေမီးသီႇလလႄႈ သမႃႇထိ။ ၵွပ်ႈပိူဝ်ႈဝႃႈ ပိုၼ်ႉထၢၼ်ၶွင်သီႇလသမႃႇထိၼႆႉ မီးဝႆႉယဝ်ႉ သၢင်ၼႆႉ။ ပေႃးဝႃႈ ၵူၺ်းၵႃႈ ၶဝ်မီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းဝႆႉလႄႈ ၵွပ်ႈပိူဝ်ႈတူဝ်ၼႆႉ ႁဵတ်းႁႂ်ႈၶဝ်ပဵၼ်တုၵ်ႉၶ၊ ၵွပ်ႈပိူဝ်ႈၸႂ်ၼႆႉ ႁဵတ်းႁႂ်ႈၶဝ်ပဵၼ်တုၵ်ႉၶၼႆႉ ၸင်ႇလႆႈ ႁွတ်ႈၵႂႃႇပဵၼ်သၢင် ရူႇပ ဢရူႇပ ၼၼ်ႉၼႃႇ။ ၵွပ်ႈပိူဝ်ႈမီးၶၼ်ႇထႃႇ မီးဢၼ်လႂ်လႄႈ မၼ်းၵႂႃႇယၵ်ႉဢၼ်လႂ်ဢၼ်ၼိုင်ႈလႄႈ ၶဝ်ႈၵႂႃႇႁွတ်ႈၸွတ်ႇထိုင်တီႈ ပဵၼ်ဝၢင်းပဵၼ်ဢုပဵၵ်ႉၶႃႇလႄႈ မၢင်တီႈသမ်ႉမီးၶၼ်ႇထႃႇဢၼ်လဵဝ်ဝႆႉ၊ မၢင်တီႈသမ်ႉမီးရုပ်ႈ မၼ်းမီးၼၢမ်ႇ၊ မၢင်တီႈသမ်ႉမီးၼၢမ်ႇ သမ်ႉမီးရုပ်ႈ မၼ်းပဵၼ်ၸိူင်ႉၼႆ။ မၢင်တီႈသမ်ႉမိူၼ်ၼင်ႇႁိင်ႇႁွႆႈၸိူင်ႉၼၼ်ၵူၺ်း။ မဵဝ်းဢၼ်ၽြႃးပဵၼ်ၸဝ်ႈ ဢမ်ႇသွတ်ႇလႆႈၵေႃႈ ဢမ်ႇၸၢင်ႈသွတ်ႇၼင်ႇၵဝ်ႇဝႃႈ။ ဢၼ်သၢင်ဢၼ်မႃးလႆႈၼႆႉ မၼ်းပဵၼ်ရူႇပ ပဵၼ်သၢင်ရူႇပသဵင်ႈသဵင်ႈဢႃႈ။ သၢင်ဢရူႇပၼႆႉ ဢမ်ႇမႃးလႆႈ၊ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈၵႂႃႇသွတ်ႇလႆႈ။ သၢင်ၶဝ်မႃးထွမ်ႇတြႃးယဝ်ႉၵေႃႈ ၵွပ်ႈပိူဝ်ႈသီႇလလႄႈ သမႃႇထိၼႆႉ ၶဝ်မီးတဵမ်ထူၼ်ႈယဝ်ႉၼႃႇ သၢင်ၼႆႉ။ ၶၢတ်ႇဢၼ်ပိင်ႇၺႃႇၶႃႈၼႃႇ။ ပေႃးၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ မီးသွင်ပိူင်ၼႆၵူၺ်း။ ပဵၼ်ၽီၵေႃႈတုၵ်ႉၶ ပဵၼ်သၢင်ၵေႃႈတုၵ်ႉၶ ပဵၼ်ၵူၼ်းၵေႃႈတုၵ်ႉၶ တင်းမူတ်းတင်းသဵင်ႈၼႆႉ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ ႁၼ်ထိုင်ၸိူင်ႉၼၼ်ၼႆ ဢၼ်ႁဝ်းမႃးပဵၼ်ၵူၼ်းၵေႃႈတုၵ်ႉၶ ဢၼ်ၶဝ်ပဵၼ်ၽီယူႇၼႆႉၵေႃႈ ၶဝ်ၵေႃႈတုၵ်ႉၶ ဢၼ်ၶဝ်ပဵၼ်သၢင်ၼႆႉ ၶဝ်ၵေႃႈဝႃႈၶဝ်တုၵ်ႉၶၼင်ႇၵဝ်ႇ။ ထိုင်တီႈဢသၢၵ်ႈၶဝ်သဵင်ႈမႃးၼႆႉ သမ်ႉတေလႆႈတူၵ်းမႃးၶိုၼ်းၼႃႇ ၸွင်ႇဝႃႈ ယွမ်းႁပ်ႉလႆႈလီလီဝႃႈ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ ႁၼ်ဝႃႈ တူဝ်ၸဝ်ႈၵဝ်ႇ တီႈလႆႈမႃးပဵၼ်ၽီပဵၼ်သၢင်ၼႆႉ လႆႈၵွင်တုၵ်ႉၶမႃးၵူၺ်း လိူဝ်သေဢၼ်တုၵ်ႉၶၼႆႉ ဢမ်ႇမီးဢၼ်လႂ်။ ၼႆႉလွင်ႈတၢင်းႁၼ်ၼႆႉ မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇမိူဝ်ႈလဵဝ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူး ႁဝ်းဢမ်ႇၸီႉဢမ်ႇသင်ႇမၼ်းလႆႈလူးၼႆ မၼ်းပဵၼ်ဢၼတ်ႉတလူး မၼ်းဢုပ်ႉပိူင်ႇလႆႈလူးၼႆ ဢဝ်ၺၢၼ်ႇပိင်ႇၺႃႇ ဢဝ်သတ်ႉထႃႇယုမ်ႇယမ်ၼိူဝ်သေ ၶေႃႈသင်ႇၵႂၢမ်းသွၼ် မုၼ်ထမ်းၽြႃးပဵၼ်ၸဝ်ႈလႄႈ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ မၼ်းၸႂ်ႈလႄႈ မၼ်းၼင်ႇ ပေႃးၸဵပ်းမိူၼ်ႁဝ်းသေ မၼ်းမီးဢႃႈ ၽီၶဝ်သၢင်ၶဝ် တိုၼ်းမီးလႃးလႃးၼႃႇ။ လိူဝ်သေဝႃႈ ၶဝ်တေလႆႈယွမ်းႁပ်ႉဝႃႈ မၼ်းပဵၼ်တုၵ်ႉၶတႄႉ တီႈမုၼ်ၶမ်းၽြႃးပဵၼ်ၸဝ်ႈၼႆႉ ဝႃႈၼႆႉ မၢၼ်ႇတႄႉၸႂ်ႈတႄႉ မၢၼ်ႇၵူႈၶေႃႈၵူႈၶမ်းတႄႉ။ လႄႈၵေႃႈ ပိူဝ်ႈၼၼ်ၼႆႉ ၶဝ်ဢဝ်လွင်ႈတၢင်းယုမ်ႇၽိတ်းၶဝ်လႄႈ ဢဝ်လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ တတ်းတူၵ်းပုတ်းၶၢတ်ႇၵႂႃႇလႆႈယဝ်ႉ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ႁၼ်တုၵ်ႉၶ ဝူၼ်ႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတၼႆႉၵေႃႈ ၸင်ႇဝႃႈ ၽီၼၼ်ႉၵေႃႈ ၶိုၼ်ႈပဵၼ်ဢရိယႃႇ၊ ၽီၼၼ်ႉၵေႃႈ ၽိုၵ်း တႃႇတေမီးၺၢၼ်ႇပိင်ႇၺႃႇ ဢမ်ႇၵႃး တႃႇတေမီးသိၼ်သီႇလထႅင်ႈ ယဝ်ႉၵေႃႈ သမႃႇထိ ၼိမ်တင်ႈမၼ်ႈဝႆႉထွင်ႇ တေလႆႈပိုင်ႈဢိင်သၢင်မၼ်း။ ၵူၺ်းၵႃႈ သၢင်ၼႆႉၵေႃႈ ပိူဝ်ႈသီႇလလႄႈ သမႃႇထိၼႆႉ ၶဝ်မီးယဝ်ႉ မၼ်းပဵၼ်ၵၢၼ်ၶဝ်ယူႇယဝ်ႉ။ ၵူၺ်းၵႃႈ ၺၢၼ်ႇပိင်ႇၺႃႇၼႆႉ ၶဝ်ဢမ်ႇမီးတႄႉတႄႉ။ ပေႃးၶဝ်ၺၢၼ်ႇပိင်ႇၺႃႇၶဝ် ယၢင်ႇလူင်းၵႂႃႇ တတ်းလူင်းၵႂႃႇၵေႃႈ ပဵၼ်သၢင်ဢရိယႃႇၵႂႃႇ ၶိုၼ်ႈပဵၼ်ဢရိယႃႇသေႃးတႃႇပၼ်ႇ ၽီၶဝ်သၢင်ၶဝ်ၼၼ်ႉ ထူပ်းတြႃးလႆႈတြႃးၵႂႃႇ မိူဝ်ႈၽြႃးပဵၼ်ၸဝ်ႈႁေႃးထမ်ႇမၸဵတ်ႉၸၼ်ႇၼၼ်ႉ ၽီမၢင်ၸုမ်းယင်းပဵၼ်သၵီႇတႃႇၵၢမ်ႇၼႆၵေႃႈမီးဝႃႈ။ မၢင်ၵေႃႉမၼ်းလႅတ်းမၼ်းၽႅဝ်ၵႂႃႇၸိူင်ႉၼႆၵေႃႈမီးလူး။ ၵမ်းၼႆႉ ၵူၼ်းတီႈဢၼ်ၶဝ်ႈၸႂ်ၼၼ်ႉ သမ်ႉပဵၼ်ၽႂ်ၼႆ ၸဝ်ႈၵေႃးရၺ်ႇၺၼၼ်ႉၼႃႇ။ ႁဝ်းၵႆႉႁေႃးသေႇသေႇ ၵူၺ်းၵႃႈ ႁဝ်းဢမ်ႇႁေႃးႁႂ်ႈမၼ်းလႆႈဢဵတ်ႇ ႁိုဝ်လိုၵ်ႉမွၵ်ႈၶႃႈၼႆၵေႃႈ ႁဝ်းဝႃႈ ဢၼ်ၼႆႉ ႁဝ်းႁေႃးႁႂ်ႈမၼ်းတႃႇၽီၶဝ်ၼႆလူး မၢင်ပွၵ်ႈမၢင်ၽဝ်ႇ ႁဝ်းၵေႃႈ တေမီးၶေႃႈထၢမ်ၼႂ်းၸႂ်ယူႇ ၽီၶဝ်သမ်ႉထွမ်ႇတြႃးၸိူင်ႉႁိုဝ် ၶဝ်သမ်ႉႁဵတ်းမိူၼ်ႁဝ်းႁႃႉ ၼင်ႈမိူၼ်တုၵ်ႉၶမိူၼ်ႁဝ်းႁႃႉၼႆ သၢင်ၼၼ်ႉလူး သမ်ႉတေလႆႈဢဝ်ဢၼ်လႂ်ႁဵတ်း ယဝ်ႉၵေႃႈ တတ်းၵိလေႇသႃႇလႃႇၼႆ ဢၼ်ၼႆႉ ႁဝ်းဝႃႈၵႂႃႇမိူၼ်ၼႆ။ ၵေႃႈၼႆ မိူၼ်ၵူၼ်းၵေႃႈ မိူၼ်ႁဝ်းၸိူင်ႉၼႆ ၵူၼ်းၼႆႉ ၼင်ႈထွင်ႇၵေႃႈ ၸဵပ်းၸဵပ်း ၵူၼ်ႈၵူၼ်ႈ ၶိုၼ်ႈၶိုၼ်ႈ မွႆႈမွႆႈၼႆ မႃးဢဝ်ၼႃႇ တုၵ်ႉၶသဵတ်ႈၸႃႇ။ ၸဝ်ႈၵေႃးရၺ်ႇၺၼႆႉ မၼ်းထူပ်းလႆႈလီလီလူး ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ တုၵ်ႉၶၼႆႉ ႁၼ်လီလီၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႃႇ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၵွပ်ႈပိူဝ်ႈၸဝ်ႈၵေႃးရၺ်ႇၺၶဝ်ၼၼ်ႉၼႆႉ ၶဝ်ၵေႃႈမီးယဝ်ႉဢႃႈ သီႇလလႄႈသမႃႇထိၼႃႇ ၵူၺ်းၵႃႈ ၺၢၼ်ႇပိင်ႇၺႃႇ ဢမ်ႇပႆႇမီး။ ပေႃးဢဝ်သတ်ႉထႃႇယုမ်ႇယမ်ၼိူဝ် ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ တုၵ်ႉၶၵေႃႈ ႁၼ်လႆႈလီလီဢႃႈ မၼ်းၼင်ႈၼႆလႄႈ ထွမ်ႇမိူၼ်ႁဝ်းၼင်ႈၼႆႉ ပေႃးၼင်ႈထွမ်ႇၵႂႃႇၵေႃႈ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်ႁဝ်းလႆႈမႃးတူဝ်ၶၼ်ႇထႃႇၼႆႉ ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼႃၵေႃႈပဵၼ်တုၵ်ႉၶ ထိုင်တီႈတေတၢႆမႃးၼႆႉၵေႃႈပဵၼ်တုၵ်ႉၶ လႆႈၽၢတ်ႇယၢၼ်ၵၼ်ၼႆႉၵေႃႈပဵၼ်တုၵ်ႉၶ ဢၼ်ႁၵ်ႉဢၼ်မၵ်ႉဢၼ်ၸိူၵ်ႈၼၼ်ႉ ဢၼ်ၼၼ်ႉႁၵ်ႉမၵ်ႉၸိူၵ်ႈၼႆႉၵေႃႈ သမ်ႉလႆႈယူႇၸမ်ၵေႃႈပဵၼ်တုၵ်ႉၶ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ တူဝ်ႁဝ်းလႆႈမႃးယူႇၽွင်းယၢမ်းလဵဝ်ၼႆႉၵေႃႈပဵၼ်တုၵ်ႉၶ ဢၼ်ၼင်ႈဢၼ်ၵူၼ်ႈၶိုၼ်ႈယူႇမိူဝ်ႈလဵဝ်ၼႆႉၵေႃႈပဵၼ်တုၵ်ႉၶ ၶၢၼ်ၸႂ်ဢၼ်ၸဵပ်းႁူဝ်ၼႆႉ ယွၼ်ႉပိူဝ်ႈသင်လႄႈ ႁဵတ်းႁိုဝ်လႆႈမႃးပဵၼ်တုၵ်ႉၶ ၵွပ်ႈပိူဝ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၼႆႉ သွင်တူဝ်ၼႆႉ ၵွပ်ႈပိူဝ်ႈႁၼ်ငဝ်ႈဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႃႇ။ ၸဝ်ႈၵေႃးရၺ်ႇၺၼႆႉၵေႃႈ သမ်ႉဢဝ်သတ်ႉထႃႇ ပဵၼ်သတ်ႉထႃႇဢရိယႃႇၼင်ႇၵဝ်ႇ။ လႄႈၵွပ်ႈပိူဝ်ႈဝႃႈ ထွမ်ႇၵေႃႈ ထိုင်ဝႃႈဢမ်ႇၼင်ႈလႆႈ ပႆႇၼင်ႈပဵၼ်ဝၼ်းဝၼ်းၵေႃႈ ၶဝ်ၵေႃႈယၢမ်ႈၼင်ႈမႃးယူႇၼၼ်ႉ ၸဝ်ႈၵေႃးရၺ်ႇၺၶဝ်ယၢမ်ႈၽိုၵ်းမႃး မၢင်ၵေႃႉၵေႃႈၼင်ႈ တင်းဝၼ်းတင်းၶိုၼ်းၼင်ႇၵဝ်ႇ မိူၼ်ပိူၼ်ႈႁဵတ်းသမထမႃးၵေႃႈ မိူၼ်ၼၼ်ၼႃႇ မၼ်းၵေႃႈၶႅၼ်းႁူႉလႆႈလီ ပေႃးမႃးၼင်ႈဢဝ်ၸဵပ်းၵူၼ်ႈၶိုၼ်ႈမႃး ပဵၼ်တုၵ်ႉၶသဵတ်ႈၸႃႇ ႁူႉလႆႈလီဢႃႈ။ ၵေႃႈၼႆ ဢဝ်သတ်ႉထႃႇယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ် မုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ တတ်းပႅတ်ႈဝိၸိၵိတ်ႉသႃႇၵေႃႈ ဢတ်ႉတၼႆႉ ၶၢတ်ႇတၢင်းလင်ဢႃႈ။ မၼ်းဢမ်ႇၸႂ်ႈဝႃႈ တေလႆႈၼင်ႈ ၵွပ်ႈပိူဝ်ႈပိူၼ်ႈမီးပိုၼ်ႉထၢၼ်ၼင်ႈမႃးဢွၼ်တၢင်းယဝ်ႉ၊ ဢၼ်ၸဵပ်းၼႆႉ ပိူၼ်ႈပွင်ႇၸႅင်ႈလႅင်းၸႂ်လီယဝ်ႉဢႃႈ။ ၵူၺ်းၵႃႈ မၼ်းပႆႇမီးလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၵၼ်ၼၼ်ႉၼႆၵႃႈ။ ထိုင်တီႈၽြႃးပဵၼ်ၸဝ်ႈႁေႃးၵႂႃႇယဝ်ႉၼႆၵေႃႈ ၶဝ်ၵေႃႈဢဝ်လွင်ႈတၢင်းသတ်ႉထႃႇ ဢရိယႃႇ တတ်းပႅတ်ႈဝိၸိၵိတ်ႉသႃႇ တူၵ်းၶၢတ်ႇယဝ်ႉၵေႃႈ ဢတ်ႉတၼႆႉ ၶၢတ်ႇတၢင်းလင် ၶိုၼ်ႈပဵၼ်သေႃးတႃႇပၼ်ႇၼၼ်ႉၼႃႇ ၸဝ်ႈၵေႃးရၺ်ႇၺၼၼ်ႉ တူၵ်းပဵၼ်သေႃးတႃႇပၼ်ႇ။ ပေႃးတူၵ်းပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆၵေႃႈ ၼႆႉ ထိုင်တီႈၽီၶဝ် သၢင်ၶဝ်လႆႈဢဝ်တၢင်းၼႃႇ တြႃးၼႆႉ သၢင်ယဝ်ႉၽီ ၽီယဝ်ႉၵူၼ်းၼၼ်ႉၼႃႇ။ သၢင်ၼႆႉ မၼ်းယၢၼ်ပိင်ႇၺႃႇၽႆးၽၢႆႇလိူဝ်ၽီလူး၊ ၽီမၼ်းယၢၼ်ပိင်ႇၺႃႇၽႆးၽၢႆႇလိူဝ်ၵူၼ်းလူး။ ၵူၼ်းၼႆႉ လႆႈၵမ်းလင်ဢႃႈ။ ၸင်ႇဝႃႈ ၽီၶဝ်သၢင်ၶဝ်ၼႆႉ လႆႈၵႂႃႇ သီႇဝၵုတ်ႉတေႇ 80 လၢၼ်ႉၼႆႉၼႃႇ ၽီၼႆႉ။ သၢင်ၼႆႉ ပဵၼ်သီႇဝၵုတ်ႉတေႇၼႆၵေႃႈ ဢမ်ႇႁူႉ။ ၵူၺ်းၵႃႈ ဢၼ်မိူဝ်ႈၽြႃးပဵၼ်ၸဝ်ႈႁေႃးဢၼတ်ႉတၼႆႉ ၶဝ်ၵေႃႈသမ်ႉလၢတ်ႈၼႃႇၵေႃႈ တီႈတႄႉၵေႃႈ လူဝ်ႇလႆႈဢႃႈ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈႁဝ်း မႃးၶျွတ်ႈၼႂ်းၽီၶဝ်သၢင်ၶဝ်ၼႆႉ ပူၼ်ႉၼမ်လိူဝ်ၵူၼ်းဝႃႈ။ ၼႆႉ မၢင်မဵဝ်းၵေႃႈ မၼ်းပႆႇမီးၸိုဝ်ႈမီးသဵင် ၸိူင်ႉၼင်ႇၵႄႈၵႃႈ ဢၼ်ပူၼ်ႉၵေႃႈပူၼ်ႉၼမ် ဢၼ်လႆႈၵေႃႈလႆႈၼမ်ၼႃႇဝႃႈ။ ပေႃးတဵမ်တီႈၵႂႃႇသဵင်ႈဝႃႈ မိူင်းၽီမိူဝ်ႈလဵဝ် ၽီဢရိယႃႇ သၢင်ဢရိယႃႇၼၼ်ႉ တဵမ်တီႈၵႂႃႇသဵင်ႈဝႃႈ။ ၼႆႉဝႃႈ ၵပ်းၵၢႆႇၼႂ်းလွင်ႈ သဵတ်ႈၸႃႇတြႃး ၵပ်းၵၢႆႇၼႂ်းလွင်ႈ ၵူၼ်း လႄႈ ၽီလႄႈသၢင်ၼၼ်ႉ ၺၢၼ်ႇပိင်ႇၺႃႇမၼ်းၼၼ်ႉ မၼ်းၽႆးၽၢႆမွၵ်ႈၵႃႈႁိုဝ်ၼႆႉ ၵပ်းၵၢႆႇၼႂ်းလွင်ႈ သဵတ်ႈၸႃႇတြႃး သီႇပိူင်ၼႆႉ ဢမ်ႇဝႃႈလွင်ႈၽီ လွင်ႈသၢင် လွင်ႈၵူၼ်းၼႆႉၵေႃႈ မီးတၼ်ႇႁႃႇမိူၼ်ၵၼ်သဵင်ႈသဵင်ႈ။ ပေႃးမုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇမႃးႁေႃး ဢမ်ႇမႃးပၢင်ႈၼႄၼႆၵေႃႈ ၽီၵေႃႈဢမ်ႇႁူႉ သၢင်ၵေႃႈဢမ်ႇႁူႉ ၵူၼ်းၵေႃႈၶႅၼ်းႁၢႆႉဢႃႈ။ ၼႆႉၵေႃႈ ပိူၼ်ႈၵေႃႈႁဵတ်းမႃးၼင်ႇၵဝ်ႇ။ မၢင်ၵေႃႉၶဝ်မီးလွင်ႈတၢင်းသူးတွင်းမုင်ႈမွင်းဝႆႉလႄႈ သၢင်ႈပႃႇရမီႇၼင်ႇၵဝ်ႇဢႃႈ ၽီလႄႈသၢင်ၼၼ်ႉၵေႃႈ ပေႃးၵိူတ်ႇမႃးၸၢတ်ႈၼႃႈ ဢၼ်ၵဝ်ႁဵတ်းတြႃး ၵဝ်ႁဵတ်းၵုသူဝ်ႇတၢင်းလီ ၵူႈၸိူဝ်ႉၵူႈလွင်ႈၼႆႉ ၵဝ်တေၵႂႃႇမုင်ႈမွင်း ၵဝ်ႁဵတ်းတၢင်းလီၼၼ်ႉ ႁႂ်ႈပေႃးလႆႈထူပ်းၵမ်းလိုၼ်းသုတ်းမႃး ၵဝ်ပဵၼ်ၽီ ပေႃးပဵၼ်ၽီမႃးယဝ်ႉၼႆ ႁႂ်ႈၵဝ်လႆႈထွမ်ႇတြႃး လူမ်လူမ်ငၢႆႈငၢႆႈၼႆႉ ယႃႇပေၼင်ႈႁႂ်ႈၸဵပ်းမိူၼ်ၸိူင်ႉၼႆဢႃႈ။ ပေႃးၽြႃးပဵၼ်ၸဝ်ႈသူႇတၢင်းၼႃႈမႃးၼႆ ႁႂ်ႈၵဝ်လႆႈထွမ်ႇတြႃးၼႆႉ ႁႂ်ႈလႆႈတြႃးလူမ်လူမ်ငၢႆႈငၢႆႈၵေႃႈၼႆႉ ဢၼ်ၼၼ်ႉဝႃႈ မီးလွင်ႈတၢင်းဢထိထၢၼ်ႇၸိူင်ႉၼၼ်ဝႃႈ။ ၼၼ်ႉၵေႃႈ သမ်ႉတေလႆႈသၢင်ႈပႃႇရမီႇယူႇၼင်ႇၵဝ်ႇဢႃႈၼႃႈ။ လီသူးတွင်းၼင်ႇၵဝ်ႇ မဵဝ်းၼၼ်ႉၼႆႉ မၼ်းတေထူပ်းၽြႃးသူလႆႈ ႁဝ်းၵေႃႈဢမ်ႇႁူႉၼႆႉ။ ႁဝ်းလူဝ်ႇၶတ်းၸႂ်မိူဝ်ႈလဵဝ်ၼႆႉ ႁဵတ်းႁႂ်ႈမၼ်းထိုင်တီႈထိုင်တၢင်း ၸၢင်ႈႁႂ်ႈမၼ်းတႄႉတႄႉ ႁဵတ်းႁႂ်ႈမၼ်းႁတ်းႁတ်း ယႃႇပေမုင်ႈမွင်း ဝႃႈ တီႈၵေႇသုတ်းမၼ်းၵေႃႈ ၸၢတ်ႈၼႆႉဢမ်ႇလႆႈၵေႃႈ ႁဝ်းၵႂႃႇပဵၼ်ၽီပဵၼ်သၢင်ၵေႃႈ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇမႃးတႄႉၵေႃႈ ႁဝ်းတေလႆႈလူမ်လူမ်ငၢႆႈငၢႆႈဝႆႉၵႂႃႇၼႆႉ ဢၼ်ၼႆႉယႃႇပေဝူၼ်ႉ ပေႃးဝူၼ်ႉၵေႃႈဢမ်ႇလီဝႃႈ မၼ်းၸၢင်ႈႁႄႉ ႁပ်ႉတၢပ်ႈဢၼ်သဵၼ်ႈတၢင်းဢၼ်ႁဝ်းလႆႈယၢင်ႈမိူဝ်ႈလဵဝ်ဝႃႈ။ ၽြႃးပဵၼ်ၸဝ်ႈသူၼႆႉ ပွင်ႇဝႃႈ ႁဝ်းဢမ်ႇၽွမ်ႉတႃႇတေမိူဝ်းတိူဝ်ႉၼၼ်ႉၼႃႇ။ သႃႇသၼႃႇၽြႃးပဵၼ်ၸဝ်ႈၵေႃးတမၼႆႉ ႁဝ်းတေပႂ်ႉထႃႈဢရိယမဵတ်ႉတႆႇၵွၼ်ႇၼႆႉ ၶႂ်ႈဝႃႈၸိူင်ႉၼၼ်ၼႃႇ။ မၼ်းၵေႃႈငၢႆႈငၢႆႈၼင်ႇၵဝ်ႇလူး တီႈၵၼ်ၺႃးၼႆႉ။ ၵမ်းပေႃးပဵၼ်ၽီဢႃႈ ၵႂႃႇႁဵတ်းၵေႃႈ သမ်ႉၵႂႃႇၺႃးၽီမိတ်ႉသႃႇတိတ်ႉထိမိူၼ်ၵၼ်ၵေႃႈ သမ်ႉၵႂႃႇတူၵ်းၺႃးတီႈၽီတၢင်ႇသႃႇသၼႃႇၼႆႉၵေႃႈ သမ်ႉၸၢင်ႈလူင်လိုမ်းၼင်ႇၵဝ်ႇဝႃႈ ၽီၵေႃႈ တီႈၵူဝ်ၼင်ႇၵဝ်ႇ။ ပေႃးမၼ်းတိတ်းပႅပ်ႇတိတ်းမူၼ်ႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မၼ်းဝႆးၼႃႇလူး။ ဝၼ်းၼိုင်ႈၵူၺ်းၼႆႉ ဢမ်ႇတၼ်းႁူႉဢၼ်ၼႃႇ။ ႁဝ်းဝႃႈမိူင်းၵူၼ်းၼႆႉ ႁဝ်းမီးၵွင်ႈၼႆႉ ယင်းၶႂ်ႈၽႃႈယၢပ်ႇဢႃႈၼႃႇ။ ႁဝ်းမီးၵွင်ႈမိူဝ်ႈမႂ်ႇမႂ်ႇၼႆႉ ဢၼ်ၼႆႉႁဝ်းၵေႃႈမီးပဵၼ် ၼၢင်းၶုၼ်ၽီၼိုင်ႈၸဝ်ႈ ၼၢင်းၽီယူႇ 500 ၼႆႉ ၶႅၼ်းတေႁဵတ်းၸိူင်ႉၼၼ် မၼ်းၶႅၼ်းတေပျေႃႇလီၼႃႇ ၶႅၼ်းလိုမ်းဝၢၼ်ႈလိုမ်းမိူင်းလိုမ်းသင်မူတ်းယဝ်ႉ။ ဝၼ်းၼိုင်ႈၵေႃႈပူၼ်ႉၵႂႃႇ 10 ဝၼ်းၵေႃႈပူၼ်ႉၵႂႃႇ။ မိူင်းၶူင်းၵၢင်ၼႆႉ ပေႃးၵႃႈႁိုဝ်လႃႇ ဢသၢၵ်ႈၼႆႉ ယႃႇပေဝႃႈၼႃႇ မိူၼ်ၽြႃးပဵၼ်ၸဝ်ႈ တိုၵ်ႉပဵၼ်ၼေႃႇဢလွင်းၼၼ်ႉ မိူဝ်ႈတိုၵ်ႉၵိူတ်ႇမႃးၼႂ်းမိူင်းၶုၼ်ပျႃႇမတၢတ်ႈ ၶဝ်ၵေႃႈသူးတွင်းမုင်ႈမွင်း ပေႃႈမႄႈၶဝ်ဢမ်ႇမီးလုၵ်ႈၼၼ်ႉၼႃႇ ၶဝ်ၵေႃႈၸင်ႇလႆႈယွၼ်းသူးဝႆႉလႄႈ ႁႂ်ႈလႆႈလုၵ်ႈသေၵမ်းၼႆႉ ထိုင်တီႈလႆႈမႃးၼႆႉၶႃႈ ၶဝ်ၵေႃႈသမ်ႉလုၵ်ႉတီႈမိူင်းသႃမႃးၵိူတ်ႇဝႃႈ ၼႃႇ ၼေႃႇဢလွင်းၼၼ်ႉ ၼႃႇ ဢၼ်ႁူမ်ႈသၢင်ႈပႃႇရမီႇ ၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ၼၢင်းၸုမ်းၼၼ်ႉၼႆၵေႃႈ သမ်ႉလုၵ်ႉတီႈမိူင်းသႃမႃးၵိူတ်ႇဝႃႈ။ ၵူၺ်းၵႃႈ ဢမ်ႇလိူဝ်ပေႃႈမႄႈလႆႈလႄႈ ပေႃႈမႄႈသမ်ႉဝႃႈ မၼ်းပဵၼ်လႆႈ မိူဝ်ႈဢူႈလူႇတႄႉဝႃႈ လုၵ်ႈဢိူၺ်း တႄႇၼႃႈႁေႃတေႃႇႁိူၼ်း ဝႃႈၼႆ ၶဝ်ၵေႃႈဢမ်ႇၸၢင်ႈ။ ၵမ်းၶိူဝ်းႁဝ်းႁၢႆ ဝၢၼ်ႈမိူင်းႁဝ်းၼႆႉ ဢမ်ႇမီးၽႂ်ယဝ်ႉ ဝႃႈၼႆ။ ပေႃးပဵၼ်ၼၼ်မႃးၼႆၶႃႈ ၶဝ်ၵေႃႈ ပေႃးတေဝႃႈ ဢမ်ႇၶႂ်ႈတႄႇၼႆၵေႃႈ သမ်ႉၵူဝ်ပေႃႈမႄႈ ထုၵ်ႇၸႂ်ပေႃႈမႄႈ ၶဝ်ၵေႃႈ တေတႄႇယဵၼ်ယဵၼ်ၼၼ်ႉၼႃႇ။ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ ၽူႈယိင်းၵေႃႈ သမ်ႉဢမ်ႇမီးၸႂ် ၽူႈၸၢႆးၵေႃႈ ဢမ်ႇမီးၸႂ်ယူႇၸွမ်းၵၼ်ၵႂႃႇ ၸိူင်ႉၼၼ်ၵူၺ်းဝႃႈ။ မိူၼ်ပီႈမိူၼ်ၼွင်ႉၵၼ်ၼႃႇဝႃႈ။ ထိုင်တီႈပေႃႈမႄႈၶဝ်တၢႆၵႂႃႇယဝ်ႉၼႆ ၶဝ်ၸင်ႇတေမႃးလၢတ်ႈၵၼ်ဝႃႈ ႁဝ်းၵေႃႈ ၵူၼ်းၸၢႆးၵေႃႈဢမ်ႇႁူႉမႄႈယိင်း မႄႈယိင်းၵေႃႈဢမ်ႇႁူႉၵူၼ်းၸၢႆးၼၼ်ႉၼႃႇ။ ၵူၼ်းၸၢႆးၵေႃႈသမ်ႉမႃးဝႃႈ သူၶႂ်ႈတႄႇၼႃႈႁေႃတေႃႇႁိူၼ်းၵႂႃႇၵေႃႈ တႄႇၵႂႃႇလႄႈ ႁဝ်းတႄႉတေဢမ်ႇတႄႇ ႁဝ်းတေဢွၵ်ႇပဵၼ်ယႃႈသေယႃႈႁၢၼ်းၼႃႇ။ ဢေႃႈ ႁဵတ်းၼၼ်ၼႃႇ ႁဝ်းၵေႃႈမိူၼ်ၵၼ်ၼင်ႇၵဝ်ႇ ႁဝ်းၵေႃႈဢမ်ႇမီးၸႂ်ဝႃႈ ၶႂ်ႈတႄႇၼႃႈႁိူၼ်းၼၼ်ႉ။ ပေႃးပဵၼ်ၼၼ်ၵေႃႈ ႁဝ်းၸူမ်းၵၼ်ၸုၼ်ႉလူႇ ၸုၼ်ႉလူႇၵႂႃႇၼႆၵေႃႈ မၼ်းၵေႃႈယၢမ်ႈမီးၼၼ်ႉၼႃႇ။ မၢင်ပွၵ်ႈ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၼေႃႇဢလွင်းယူႇၼႆၵေႃႈ မၼ်းၵေႃႈမီးယူႇ သိုပ်ႇပိုၼ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၶဝ်ၵေႃႈဢွၼ်ၵၼ်ၵႂႃႇပဵၼ်ယႃႈသေယႃႈႁၢၼ်းၼႆလႄႈ တေႃႇထိုင် ပေႃးႁွတ်ႈၵႂႃႇထိုင်မိူင်းၽီမိူင်းသၢင်ပုၼ်ႉၼၼ်ႉ မၼ်းၸင်ႇတေမႃးလွင်းၸၢမ်းတူၺ်းၸႂ်မေးမၼ်းၼၼ်ႉၼႃႇ။ ထိုင်မၼ်းၵႂႃႇပျေႃႇပူၼ်ႉတီႈၵၼ်ၼႃႇလႄႈ ဝေႇလႃႇၶၢဝ်းယၢမ်းၼႂ်းလူၵ်ႈမိူင်းၶူင်းၵၢင်ၼႆႉ ပေႃးပူၼ်ႉၵႂႃႇ 500 ပီယဝ်ႉဝႃႈ မၼ်းၵႂႃႇပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇ ၼႂ်းမိူင်းၽီၶဝ်ၼၼ်ႉ ၸင်ႇတေၶုၵ်းၸႂ်လႄႈ ဢူဝ်ႈ မိူဝ်ႈလဵဝ်ၼႆႉ ၼၢင်းၸုမ်းၵဝ်ၼႆႉ ၸွင်ႇမၼ်းယူႇၼႂ်းသိၼ်ၼႂ်းထမ်းႁူဝ်ႁႃႉ၊ ၸွင်ႇမၼ်းသူင်လူႇသူင်တၢၼ်းၼႆႉ ႁဵတ်းတြႃးႁူဝ်ႁႃႉ ၵမ်သိၼ်ဢီႈသင်ယူႇႁႃႉၼႆ မၼ်းၵေႃႈသမ်ႉၶိုၼ်းမႃးၸၢမ်းၸႂ်မေးမၼ်းၼၼ်ႉၼႃႇ။ ဢေႃႈ မေးမၼ်းတိုၵ်ႉပဵၼ်ၸုမ်းၼၢင်းမိူင်း မၼ်းၵေႃႈဢမ်ႇပႆႇတႄႇၼႃႈႁေႃတေႃႇႁိူၼ်း ယႃႇသေဢမ်ႇၸႂ်ႈ။ မၼ်းၵေႃႈမႃးၸၢမ်းတူၺ်း မိူဝ်ႈႁူႉတႄႉၵေႃႈ ဢဝ်ၶမ်းဢဝ်ဢၼ်ၶႅမ်ႉမႃး မႃးဢဝ်ပၼ် ပဵၼ်ၵႅဝ်ႈပဵၼ်သႅင်ၶႅမ်ႉၶႅမ်ႉ။ ပေႃးထၢင်ႇဝၼ်းမႃး သမ်ႉဢဝ်ငိုၼ်းမႃး၊ ထၢင်ႇဝၼ်းမႃး သမ်ႉၵွႆႈၵွႆႈယွမ်းလူင်း ယွမ်းလူင်းတိၵ်းတိၵ်းၵႂႃႇ တီႈတႄႉ ပိူၼ်ႈလူဝ်ႇတူဝ်းၶိုၼ်ႈ။ ၵမ်းဢဝ်ၶမ်းယဝ်ႉ ဢဝ်ငိုၼ်း ၵမ်းဢဝ်ငိုၼ်းယဝ်ႉၵေႃႈ ၵွႆႈၵွႆႈယွမ်းမၼ်းၼႃႇ။ ပေႃးမႃးဝၼ်းၼိုင်ႈ ပၼ် 10,000၊ မႃးဝၼ်းၼိုင်ႈ သမ်ႉပၼ် 1,000၊ မႃးဝၼ်းၼိုင်ႈ သမ်ႉပၼ် 100၊ မႃးဝၼ်းၼိုင်ႈ သမ်ႉပၼ် 10 ၸိူင်ႉၼႆၼႃႇ။ ၵွႆႈၵွႆႈယွမ်းတိၵ်းတိၵ်းၵႂႃႇ။ မၼ်းၵေႃႈပႅၵ်ႇၸႂ်ဝႃႈ ဢီႈသင်ၼႆ ပိူၼ်ႈ ၶႂ်ႈလႆႈၼႆႉ ပိူၼ်ႈလူဝ်ႇတူဝ်းလူးၼႆ သမ်ႉဢဝ်ယွမ်းတိၵ်းတိၵ်းၼႆ မၼ်းၸင်ႇတေဝႃႈ ၵူၼ်းႁဝ်းၼႆႉ ႁဵတ်းၼႆဝႃႈၼၼ်ၼႆ ဝၼ်းၼိုင်ႈၵေႃႈဢမ်ႇထဝ်ႈဝၼ်းၼိုင်ႈႁဝ်းႁႃႉၼႆဝႃႈ၊ 2 ဝၼ်းၵေႃႈဢမ်ႇၸႂ်ႈထဝ်ႈ 2 ဝၼ်းႁဝ်းႁႃႉၼႆဝႃႈ။ ဝူၼ်ႉတူၺ်းယူႇ ၵႃႈၶၼ်ၼၢင်းၼႆႉ ၸွင်ႇမၼ်းတူဝ်းမႃးၵေႃႈဢမ်ႇၸႂ်ႈ၊ ဢသၢၵ်ႈၼႆႉ ၸွင်ႇမၼ်းၼုမ်ႇမႃးၵေႃႈဢမ်ႇၸႂ်ႈ၊ ဢမ်ႇၸႂ်ႈထဝ်ႈၵူႈဝၼ်းႁိုဝ်ၼႆ မၼ်းၵေႃႈပွင်ႇမၼ်းၼႆ။ ၸဝ်ႈသမ်ႉပဵၼ်ၽႂ်ၼႆ မၼ်းၸင်ႇတေပဵၼ်ယူႇ ၵဝ်ပဵၼ်ၽူဝ်မိူင်းဢွၼ်တၢင်းၼႆ။ မိူဝ်ႈလဵဝ်ၵေႃႈဝႃႈ ပဵၼ်ၶုၼ်ၽီယူႇၼႂ်းမိူင်းၽီယဝ်ႉ။ ယႃႇပေလူင်တူဝ်လိုမ်းၶိင်းၼႃႈ ႁဵတ်းၵႂႃႇတိၵ်းတိၵ်း လွင်ႈတၢင်းလီၼၼ်ႉ။ ပေႃးႁဵတ်းၵႂႃႇၵေႃႈ မၼ်းတေလႆႈၵႂႃႇႁွတ်ႈၶိုၼ်းပဵၼ်ၼၢင်းၽီမၼ်းၶိုၼ်းၼၼ်ႉ မၼ်းၵေႃႈဢမ်ႇလူင်လိုမ်းလႆႈၵႂႃႇၼၼ်ႉ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ မိူဝ်ႈဢၼ်ပိုၼ်းၽြႃးပဵၼ်ၸဝ်ႈ တိုၵ်ႉပဵၼ်ၼေႃႇဢလွင်းၼၼ်ႉ။ ၼႆႉ တွၼ်ႈၼၼ်ႉ ၽြႃးပဵၼ်ၸဝ်ႈပဵၼ်ၼေႃႇဢလွင်းၼၼ်ႉ ၵွပ်ႈပိူဝ်ႈၵႂႃႇပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇၼၼ်ႉလႄႈ ၸင်ႇလႆႈၶုၵ်းၸႂ်လႆႈ။ ပေႃးၶုၵ်းၸႂ်လႆႈမႃးၼႆႉ ဢသၢၵ်ႈမိူင်းၵူၼ်းၼႆႉ ပေႃး 500 ပီယဝ်ႉဢႃႈ။ ဢၼ်ႁဝ်းဝႃႈၼႆႉ သမ်ႉတေၵႃႈႁိုဝ်လႃႇ။ ဢၼ်ၼႆႉ ပိူၼ်ႈပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ပဵၼ်ၸဝ်ႈသၢင်ႈပႃႇရမီႇၼႆႉ ယင်းမေႃလိုမ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ ၼႆႉ ပေႃးႁဝ်းၶႂ်ႈထူပ်း ၼႃႇ ႁဝ်းၶႂ်ႈၵျၢင်ႉတိုဝ်းၵၢၼ်တြႃး ဢၼ်ႁဝ်းလႆႈသူးတွင်းမုင်ႈမွင်း ဝႆႉလႆႈသင် ဢၼ်ႁဝ်းမီးလွင်ႈတၢင်းသၼ်ႇတႃႉၵၢင်ၸႂ်ႁဝ်း မၢင်ပွၵ်ႈမၢင်ပွၵ်ႈ ႁဝ်းႁဵတ်းၵၢၼ်တြႃး မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ လိူဝ်ဢူၵ်းလိူဝ်ၸႂ်ၼႃႇ။ ဢေႃႈ ၵၢၼ်တြႃးၼႆႉ ပေႃးပဵၼ်ၵၼ်ၼႆ တၢၼ်ႇလိူဝ်ၵေႃႈ ပႂ်ႉၽြႃးသူၼႃႈၵွၼ်ႇၵႂႃႇၼႆ ၵႂႃႇပဵၼ်ၽီပႂ်ႉၵွၼ်ႇၵႂႃႇၼႆၵေႃႈ ဢမ်ႇလီလၢတ်ႈဝႃႈ။ ၼၼ်ႉၵေႃႈ ၵဝ်တေၶႂ်ႈပဵၼ်ၽြႃးၼႆႉ ၶႂ်ႈပဵၼ် ဢၵ်ႉၶရသႃႇဝၵ ပိၵ်ႇသၢႆႉပိၵ်ႇၶႂႃၼႆႉ ဢၼ်ၼႆႉၵေႃႈ ယႃႇပေၶႂ်ႈပဵၼ်ဝႃႈ။ ဢၼ်ၼႆႉ မၼ်းတေပဵၼ်ဢၼ်ႇတရႄႇ တႃႇတေႁႄႉႁပ်ႉတပ်ႉ ဢၼ်သဵၼ်ႈတၢင်း ဢၼ်ႁဝ်းတေယၢင်ႈၸွမ်းသဵၼ်ႈတၢင်းမၵ်ႉၼႆႉ။ ပေႃးၵေႃႈလႆႈသူးတွင်းမုင်ႈမွင်းဝႆႉယဝ်ႉ မီးလွင်ႈတၢင်း ဝူၼ်ႉထၢင်ႇဝႆႉယဝ်ႉၼႆႉ မၼ်းႁဵတ်းတြႃးၵေႃႈဢမ်ႇၶိုၼ်ႈဝႃႈ။ ၵွပ်ႈပိူဝ်ႈၼၼ် ပေႃးၶႂ်ႈတြႃးႁဝ်းၶိုၼ်ႈၼႆ ႁဝ်းလူဝ်ႇၸုၼ်ႉၼႆသေ ယႃႇပေၶႂ်ႈလႆႈၶႂ်ႈပဵၼ်ယဝ်ႉဢႃႈ။ ဢဝ်ႁႂ်ႈမၼ်းမိူဝ်ႈၼႆႉ မိူဝ်ႈလႂ်မိူဝ်ႈၼၼ်ႉ ႁႂ်ႈပူၼ်ႉၵႂႃႇၵွၼ်ႇဢႃႈ ဝၼ်းလႂ်ဝၼ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ တြႃးၼႆႉ မၼ်းတေၶိုၼ်ႈဝႆးၵႂႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းတိုၼ်းမႃးႁႄႉႁပ်ႉတႃႉႁဝ်းတိၵ်းတိၵ်းၵႂႃႇ။ ၼႆႉၵေႃႈ ဢဝ်သႂ်ႇဢူၵ်းသႂ်ႇၸႂ်လႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်။ ၼႂ်းၽဝၸၢတ်ႈတႄႉ ႁဝ်းပဵၼ်ၵူၼ်းယူႇမိူဝ်ႈလဵဝ်ၼႆႉ ႁဝ်းယင်းတိုၵ်ႉမီးႁူလီတႃလီယူႇ၊ ႁဝ်းယင်းတိုၵ်ႉၵႂႃႇငၢႆႈမႃးလူမ်ယူႇ၊ ႁဝ်းယင်းတိုၵ်ႉႁဵတ်းလႆႈယူႇ၊ ႁႅင်းႁဝ်းၵေႃႈ ယင်းတိုၵ်ႉမီးယူႇၼႆႉ ၶတ်းၸႂ် ႁဵတ်းႁႂ်ႈမၼ်းပေႃးထူပ်းပေႃးယၢပ်ႇ၊ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ မၼ်းမႃးဝႆးၵေႃႈလီၵၼ်ၼႃႇ၊ မၼ်းမႃးႁိုင်ၵေႃႈလီၵၼ်ၼႃႇ၊ ယႃႇပေၵူဝ်မၼ်း၊ ဢူဝ်ႈ ၸူမ်းတႃႇတေႁပ်ႉမၼ်း မၼ်းသေသေ။ ပေႃးပဵၼ်ၸိူင်ႉၼႆမႃးၼႆ မိူဝ်ႈၼၼ်ႉၼႆႉ ပေႃးၶႂ်ႈၶၢတ်ႇၶႂ်ႈတူၵ်းၵေႃႈ ၵမ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ သႃႇထု သႃႇထု သႃႇထု။